မႂ်ႇသုင်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးၶႃႈ မႂ်ႇသုင်ၶႃႈ။ ႁူပ်ႉထူပ်းၵၼ်ၼႂ်းလၢႆးၵၢၼ်ၵေႃႈၶႃႈ ၸိူင်ႉၼၼ် မၼ်းမီးသဵင်ၵေႃႈ ယိၼ်းလူင်းတၵ်ႉ ပီႈၼွင်ႉၼွင်ႉပီႈၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈၵူၼ်းၵူႈၼၢင်းၼေႃႈ ပီႈၼွင်ႉၵေႃႈ။ မိူဝ်ႈၼႆႉ ႁဝ်းမႃးလၢတ်ႈလူၺ်ႈလွင်ႈယႃႈသဵပ်ႇတိတ်ႉ ယႃႈသဵပ်ႇတိတ်ႉ ၼႂ်းၵႂၢမ်းထႆး ယႃႈမဝ်းၵမ်ၼေႃႈ ပီႈၼွင်ႉၼေႃႈ။ ယႃႈမဝ်းၵမ် ႁိုဝ်လႃႇၼႆ ၵဝ်ၶႃႈလၢတ်ႈလွင်ႈယႃႈမဝ်းၵမ်ၼႆႉ ၵွပ်ႈပိူဝ်ႈဝႃႈ မၼ်းမီး ၶၢင်ၶဝ်လႆႈတႅမ်ႈလိၵ်ႈမႃး တိတ်းပၵၢတ်ႇ ပေႃႉဝႆႉ တီႈၼႂ်းဝၢၼ်ႈၵူၼ်း မိူင်းတီႈၼိုင်ႈသေလႄႈ တီႈဢၼ်ၼႃႈတီႈႁူမ်ႈႁွမ်း ႁူမ်ႈၵၼ်တင်း MNDAA ၶၢင်ၶဝ်ႁဵတ်းဝႃႈ ၽႂ်လႂ်တေဢမ်ႇလႆႈပုၵ်ႇယႃႈမဝ်းၵမ် ၽႂ်လႂ်တေဢမ်ႇလႆႈသူႇသမ်းယႃႈမဝ်းၵမ် ၽႂ်လႂ်တေဢမ်ႇလႆႈၶၢႆယႃႈမဝ်းၵမ်ၼႆ ၵွပ်ႈပိူဝ်ႈၼၼ်ၼႆ တီႈတႄႉတႄႉ ဢၼ်ၼႆႉပဵၼ်လွင်ႈလီၼႃႇ ပဵၼ်လွင်ႈလီၶွင်ႁၢမ်းတႃပႅတ်ႈ ဢၼ်မၢၼ်ႈၶဝ်လဵင်ႉမႃးၼႆႉ ပၼ်ၵူၼ်းမိူင်းတႆးႁဝ်းၶႃႈ ႁဵတ်းယူႇၼႂ်းမိူင်းတႆး ၼႂ်းၸၢဝ်းၶိူဝ်းတႆးၶႃႈၼႆႉ ယႃႈၽိၼ်ႇၼႆႉ တင်းၼွင်တင်းၼမ် တင်းႁိုင်တင်းၼၢၼ်း ၸၢၼ်ႈလူႉၵေႃႈလူႉၵႂႃႇ တၢႆၵႂႃႇယဝ်ႉ ၸၢၼ်ႈတေၸပ်းထႅင်ႈၵေႃႈ ၸပ်းမႃးတိတ်း ၸပ်းမႃးထႅင်ႈ လွင်ႈယႃႈသဵပ်ႇတိတ်ႉ ၼေႃႇ ၸူမ်းၼေႃႇတႅၼ်းၶိူဝ်းၼႆႉ မၼ်းပဵၼ်လွင်ႈလီၼႃႇ တီႈတႄႉမၼ်းတႄႉ MNDAA ထမ်ႇမတႃႇတီႈႁဝ်း သုတ်းၼႆႉ မႃးပၵၢတ်ႇ သုတ်းတဵမ်လႆႈမႃးႁၢမ်ႈ မႃးၸိူင်ႉၼၼ် မႃးၼႆႉ မႃးယုင်ႈၸိူင်ႉၼၼ်ၸိူင်ႉၼႆ လွင်ႈၸိူင်ႉၼႆ ႁႂ်ႈၼႆ ပီႈၼွင်ႉဝူၼ်ႉတူၺ်းလူး။ တီႈတႄႉ ဢၼ်ၼႆႉ မၼ်းၵေႃႈဢမ်ႇၽိတ်းပိူင်ႈၵူတ်ႇမၢႆသင် သင်ၸိူဝ်ႉဝႃႈ ႁဝ်းၵေႃႈပဵၼ်လိၵ်ႈ တင်းလိၵ်ႈ MNDAA ထႅင်ႈႁေ မႃးပေႃႉၵိုတ်းၵၼ်ၵေႃႈ မၼ်းၶႅၼ်းလီၼႃႇ သွင်ဢူၺ်းလီ ႁၼ်လီၸွမ်းၵၼ် တင်းၶၢင်လႄႈတင်း MNDAA ႁၼ်လီဝႃႈ လွင်ႈၽႂ်ၽိၼ်ႇၽိူၵ်ႇ ယႃႈမဝ်းၵမ်ဢၼ်လီ ဢၼ်ယူႇၼႂ်းမိူင်းတႆး ၼႂ်းမိူင်းၸၢဝ်းၶိူဝ်းတင်းသဵင်ႈ မၼ်းပဵၼ်လွင်ႈလီ ပုၼ်ႈတႃႇၼေႃႇတႅၼ်းၶိူဝ်း ဝၼ်းၼႃႈ ဢၼ်မၢၼ်ႈပွႆႇ ၸိူဝ်ႉပွႆႇၽၼ်း ပွႆႇပဵၼ် ၽေးသူင်ၶရၢမ်း ယႃႈ ၽေးယႃႈမဝ်းၵမ်ၼႆႉၼေႃႈ ၼေႃႈ ပၢင်တိုၵ်းယႃႈမဝ်းၵမ် သႂ်ႇၵူၼ်းမိူင်းတႆးႁဝ်းယူႇၼၼ်ႉၼႆႉၼေႃႈ တီႈတႄႉတႄႉ ပဵၼ်ႁွင်ႉပၢင်တိုၵ်းယႃႈမဝ်းၵမ် မၢၼ်ႈဢဝ်ပၢင်တိုၵ်းယႃႈမဝ်းၵမ်ၼႆႉ တိုၵ်းပၼ်တႆးႁဝ်းၶႃႈ သမ်ႉလိုမ်းတူဝ်လိုမ်းၶိင်းမႃး ဢမ်ႇဝႃႈလွင်ႈယႃႈ ဢမ်ႇဝႃႈလွင်ႈတေႃႇလွင်း လွင်ႈပၢင်ပွႆး လွင်ႈတေႃႇလွင်ႈလွင်း မိူဝ်ႈၵူႈပွၵ်ႈၼႆႉ ဝဵင်းလၢင်းၶိူဝ်းၼႆႉ မီးတင်းၶိုၼ်းတင်းဝၼ်း မိူဝ်ႈၵူႈပွၵ်ႈၼႃႇ မိူဝ်ႈလဵဝ်တႄႉဢမ်ႇႁူႉ မိူင်းပၼ်ႇၵေႃႈမီး မိူဝ်ႈၵူႈပွၵ်ႈ မိူင်းပၼ်ႇဝႃႈ ဝဵင်းလၢင်းၶိူဝ်းဝႃႈ မွၵ်ႇမႆႇတီႈလႂ်ၵေႃႈမီး မီးပၢင်လွင်း မီးမၢၵ်ႇၵိင်ႇလွႆ မၢၵ်ႇၶူၵ်ႉၶူၵ်ႉ ၵႃႈသမ်ႉ ၵႃႈသမ်ႉ ၸႅၼ်ႇပိူင်ၼႆႉ မၢၼ်ႈပွႆႇပၼ်ႁဝ်းၶႃႈၼႆႉ မၢၼ်ႈပွႆႇပၢင်တိုၵ်းၸိူဝ်းၼႆႉမႃး ပၼ်ႁဝ်းၶႃႈ မူၼ်ႈမူၼ်ႈၵျေႃႇၵျေႃႇ ၵျွၵ်ႉၵျွၵ်ႉဝႅၼ်ဝႅၼ် ၶူဝ်ႁုၼ်ႉ ၶူဝ်ႁုၼ်ႉၸွမ်းပၢင်တေႃႇပၢင်လွင်း မူၼ်ႈၼႆသင်ၼႃႇ ပေႃးပႆၽႂ်လႆႈမႃး မၢင်ၵေႃႉၵေႃႈ ၵိၼ်ယႃႈၵိၼ်ၽိၼ်ႇ မၢင်ၵေႃႉၵေႃႈသေတူဝ် မၢင်ၵေႃႉၵေႃႈသုမ်း မၢင်ၵေႃႉၵေႃႈလႆႈ မၢင်ၵေႃႉၵေႃႈၼႃႈႁိူၼ်းၵူၼ်ႇပင်းၼႆ ၵွပ်ႈပိူဝ်ႈပၢင်တေႃႇပၢင်လွင်း ၵွပ်ႈပိူဝ်ႈယႃႈၽိၼ်ႇၽိူၵ်ႇလႄႈၼႆ ဢၼ်ၵဝ်ၶႃႈလၢတ်ႈမႃးၼႆႉၵေႃႈ ၵွပ်ႈပိူဝ်ႈၸိူင်ႉႁိုဝ်ၼႆ MNDAA လႄႈတင်း ႁႅင်းလႃႇၼႆ ၶဝ်သမ်ႉသၢၼ်ၶတ်းလွင်ႈလူၺ်ႈၶၢင်မႃး ပိုၼ်ၽၢဝ်ႇႁၢမ်ႈတႃႇ ၽႂ်ဢမ်ႇလႆႈၶၢႆယႃႈ ၽႂ်ဢမ်ႇလႆႈၽုၵ်ႇယႃႈ ၽႂ်ဢမ်ႇလႆႈၵိၼ်သူႇသမ်းယႃႈ ယႃႈမႃႉ ယႃႈဢီႇ ၵၼ်ႇၸႃႇ ႁႄႇရူဝ်ႇဢိၼ်ႇ 4 ၶူၼ်း 100 MK ၽႄႇတႃႇမိၼ်ႇ ယႃႈဢၢႆ ယႃႈၼမ်ႉၶႅင် ယႃႈတၼႃႇလူင် ၸိူဝ်းၼႆႉ ယႃႈသင်သႅၼ်ပိူင်ၼေႃႈ ပီႈၼွင်ႉႁဝ်းၼေႃႈ မၼ်းပဵၼ်ၽွၼ်းလီ တၼ်းတႃႇၸိူဝ်ႉၸၢတ်ႈၸိူဝ်ႉၶိူဝ်း ၸၢဝ်းၶိူဝ်းႁဝ်းၼႆလႄႈ ႁဝ်းၶႃႈၵေႃႈႁၼ်လီၸွမ်း။ ၵမ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဝ်းၶႃႈႁၼ်မႃး ၸဵမ်မိူဝ်ႈလဵၵ်ႉတေႃႇယႂ်ႇၼႃႇ ဢမ်ႇဝႃႈသီႇလိၵ်ႈဝႃႈ သီႇလိၵ်ႈဝႃႈ ဢမ်ႇဝႃႈလွင်ႈယႃႈဝႃႈၼႆ မိူဝ်ႈၵူႈပွၵ်ႈၼႆႉ ယႃႈၼႆႉ ၵမ်ႈပႃႈၼမ် တေပဵၼ်ၸရေး ၸရေးဢိူင်ႇႁိုဝ် ပူႇႁဵင်ႁိုဝ် ပူႇသိုင်ႇႁိုဝ်ၼႆ ဢမူႉထၢမ်းႁိုဝ်ၼႆ ၵမ်ႈပႃႈၼမ် တေလႆႈၵိၼ်သုပ်ႇယႃႈ သူႇယႃႈၼႃႇ ပီႈၼွင်ႉၼႃႇ။ ၵမ်ႈပႃႈၼမ် တေၵိၼ် ပူႇႁဵင်ၵေႃႈသူႇယႃႈ ပူႇသိုင်ႇၵေႃႈသူႇယႃႈ ပူႇၵၢင်ႉၵေႃႈသူႇယႃႈ လုၵ်ႈဝၢၼ်ႈ မၢင်ဝၢၼ်ႈၼႆႉ ဢမ်ႇသူႇ ပူႇၵၢင်ႉသမ်ႉသူႇယႃႈ ၼႆ ဝၢၼ်ႈႁဝ်းမီးလူး ဝႃႈပူႇၵၢင်ႉၵေႃႈသူႇယႃႈ ပူႇႁဵင်ၵေႃႈသူႇယႃႈ သူႇယႃႈလမ် မိူဝ်ႈၵူႈပွၵ်ႈၼႆႉ ဝၢၼ်ႈႁဝ်းၵေႃႈမီး ပူႇႁဵင်ၵေႃႈသူႇယႃႈလမ် ပူႇၵၢင်ႉၵေႃႈသူႇယႃႈလမ်ၼႆ တႅၼ်းတီႈဝႃႈ တေႁၢမ်ႈတၢပ်ႈၵူၼ်းမိူင်းၵူၼ်းယေးၼႆႉ ဢမ်ႇမီး ပီႈၼွင်ႉ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈ ၸဵမ်လဵၵ်ႉတေႃႇယႂ်ႇၼႆႉ ယူႇတီႈဝႃႈ လုၵ်ႈၽႂ်လၢၼ်မၼ်း လုၵ်ႈၽႂ်လၢၼ်မၼ်း ႁိူၼ်းပႅင်းသိမ်းလႆႈ ႁႄႉႁၢမ်ႈလႆႈ ႁႄႉတၢပ်ႈလႆႈ လုၵ်ႈ ဢမ်ႇပၼ်ၵိၼ်ယႃႈ ဢမ်ႇပၼ်သူႇယႃႈ ဢမ်ႇပၼ်ႁႂ်ႈၵေႃႉၵူၼ်းၵိၼ်ယႃႈၼႆ မၼ်းယူႇတီႈပေႃႈမႄႈ ဢွၼ်တၢင်းသုတ်းၼႃႇ။ ဢွၼ်တၢင်းသုတ်းတႄႉ ပီႈၼွင်ႉႁဝ်းၶႃႈၼေႃႈ လွင်ႈယႃႈၼႆႉ ႁဝ်းတေမႃးလၢတ်ႈလွင်ႈၽၢႆႇႁႄႉၵင်ႈ။ ၽၢႆႇႁႄႉၵင်ႈ ဢွၼ်တၢင်းသုတ်းၼႆႉ တီႈတူဝ်ႁဝ်း ဢမ်ႇဝႃႈၼုမ်ႇတႅၼ်းၶိူဝ်း ဢမ်ႇဝႃႈၽူႈယႂ်ႇၵူၼ်းလူင် မၢင်ၵေႃႉၵူၼ်းလူင် ဢသၢၵ်ႈ 40-50 ယင်းၵိၼ်ယႃႈၼေႃႈ။ လွင်ႈဢၼ်ႁႄႉၵင်ႈၼႆႉ မၼ်းယူႇတီႈတူဝ်ႁဝ်းၵွၼ်ႇၼႃႇ။ ၼေႃႇတႅၼ်းၶိူဝ်းၵူႈၵေႃႉ လူဝ်ႇလႆႈႁၢမ်ႈတူဝ်ၸဝ်ႈၵဝ်ႇ လူဝ်ႇလႆႈႁၢမ်ႈၸႂ်ၸဝ်ႈၵဝ်ႇ။ ၵူၼ်းလူင်ၼႂ်းဝၼ်းၼႂ်းၼႃႈ မႃးမီးယႃႈမီးယိင်းၵူၼ်းၸၢႆးတင်းသဵင်ႈ ၵူၼ်းၼုမ်ႇၵူၼ်းထဝ်ႈတင်းသဵင်ႈၼႆႉ လွင်ႈယႃႈၼႆႉ လူဝ်ႇလႆႈႁၢမ်ႈတီႈတူဝ်ၸဝ်ႈၵဝ်ႇၵွၼ်ႇ ဢွၼ်တၢင်းၼႃႇ ပီႈၼွင်ႉ။ ပေႃးတူဝ်ၸဝ်ႈၵဝ်ႇႁၢမ်ႈလႆႈမႃးၼႆၸိုင် ၵမ်းၼႆႉ ပေႃးယူႇတီႈပေႃႈမႄႈ ၵမ်းၼႆႉ ပေႃႈမႄႈပီႈၼွင်ႉ လႄႈ ၸွႆႈႁၢမ်ႈ ၸွႆႈႁႄႉ ၸွႆႈသီး ၸွႆႈသင်ႇ ၸွႆႈသွၼ်ပၼ် မိူၼ်ၼင်ႇ ဝၢၼ်ႈပုၼ်ႉ ႁိူၼ်းပုၼ်ႉ ပိူၼ်ႈသူႇယႃႈသမ်ႇယႃႈၵိၼ်ယႃႈ ဢၼ်ၼၼ်ႉဢၼ်ၼႆႉ ပဵၼ်ၸိူင်ႉၼၼ် ၸိူင်ႉၶီႈမိၼ်ဢဵၼ်လိူင် ၵူၼ်းၵျႃႉပဵၼ်ၵူၼ်းၵျႃႉ ၵူၼ်းမီးပဵၼ်ၵူၼ်းၵွတ်ႇ ၵူၼ်းၵွတ်ႇပဵၼ်ၵူၼ်းၽၢၼ်ၼႆႉ ဢၼ်ၼႆႉၵေႃႈ ယူႇတီႈၼႃႈႁိူၼ်းၶွပ်ႈၶူဝ်း တိုၵ်းသူၼ်းပၼ် ၼေႃႇ တႅၼ်းၶိုၼ်း မႃးယိင်းမႃးၸၢႆးၼၼ်ႉ ဢၼ်တီႈႁႄႉၵင်ႈၼိုင်ႈၼႆႉ တူဝ်ၸဝ်ႈၵဝ်ႇ၊ ဢၼ်ႁႄႉၵင်ႈတီႈသွင်ၼႆႉ ပဵၼ်ၸဝ်ႈငဝ်ႈႁိူၼ်း လႄႈ သၢႆႁဵတ်ႇၸိူဝ်ႉၶိူဝ်း ပီႈၼွင်ႉ ပေႃႈမႄႈပီႈၼွင်ႉ တင်းမူတ်းတင်းသဵင်ႈ တေလႆႈႁၢမ်ႈၵူၼ်းၼႂ်းႁိူၼ်းၼၼ်ႉ ယႃႇပေယုင်ႈၵပ်းယႃႈ၊ ယႃႇပေၶၢႆယႃႈ၊ ယႃႇပေၵိၼ်ယႃႈ၊ ယႃႇပေၵႂႃႇလဵပ်ႈၸမ်ယႃႈ၊ ယႃႇပေၵႂႃႇၼႂ်းဢၢင်ႇၶႂၢင်ႇယႃႈ၊ ယႃႇပေၵႂႃႇၼႂ်းၸုမ်းၵူၼ်းၵိၼ်ယႃႈ ၼႆႉၼႃႇ ပီႈၼွင်ႉပိူင်တႅၵ်ႈၼႃႇ။ ၵိၼ်လဝ်ႈၵိၼ်ယႃႈၼႆႉ လဝ်ႈၼႆႉ ပေႃးလႆႈယူႇၼႃႇ ပီႈၼွင်ႉ၊ ယႃႈၼႆႉ ၵမ်ႈမၼ်းၼမ်ၼႆႉ ယႃႈၼႆႉ ၼမ်ၼမ် ၼႃႇ။ ၸိူင်ႉၼၼ်လႄႈၼႆ မၢႆလဵၵ်ႈ 1 ၼႆႉ တူဝ်ၸဝ်ႈၵဝ်ႇ တေလႆႈႁႄႉၵင်ႈ တေလႆႈႁႄႉၵင်ႈတူဝ်ၸဝ်ႈၵဝ်ႇ။ မၢႆလဵၵ်ႈ 2 ၼႆႉ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း၊ ငဝ်ႈႁိူၼ်းၽႂ် ငဝ်ႈႁိူၼ်းမၼ်း၊ ၸိူဝ်ႉၶိူဝ်းၽႂ် ၸိူဝ်ႉၶိူဝ်းမၼ်း၊ သၢႆသူၼ်ႇမဵဝ်း ပီႈၼွင်ႉၽႂ် သူၼ်ႇမဵဝ်းပီႈၼွင်ႉမၼ်း တေလႆႈၸွႆႈၵၼ်ႁၢမ်ႈတၢပ်ႈ။ ၵွပ်ႈပိူဝ်ႈ ၼႃႈႁိူၼ်းလင်ၼိုင်ႈလင်ၼႆႉ မၼ်းမီးၸိူဝ်ႉမီးၶိူဝ်းမၼ်းယူႇ၊ မီးပူႇ မီးမွၼ်ႇ မီးပေႃႈထဝ်ႈမႄႈထဝ်ႈ မီးပေႃႈ မီးမႄႈ မီးပေႃႈလုင်း တေလႆႈၸွႆႈၵၼ်ႁၢမ်ႈၵၼ်ၼၼ်ႉ။ ၵမ်းၼႆႉ ပေႃးဝႃႈ ၼႃႈႁိူၼ်းႁၢမ်ႈယဝ်ႉ ၵမ်းၼႆႉ ၼႃႈဝၢၼ်ႈ ပူႇၵႄႇ ပူႇၵၢင်ႉ ပူႇသိင်ႇ ပူႇႁဵင် တေလႆႈၸွႆႈၵၼ်ႁၢမ်ႈၼႃႇ၊ တေလႆႈၸွႆႈၵၼ်ႁၢမ်ႈၵၼ်ၼႆႉ တေလႆႈၸွႆႈၵၼ်ႁၢမ်ႈထႅင်ႈ ႁၢမ်ႈလုၵ်ႈသူ သူႇယႃႈၼႃႈ လုၵ်ႈသူၵိၼ်ယႃႈၼႃႈ လုၵ်ႈသူ ပေႃးလီၼႃႈ ဢၵျၢင်ႉပေႃးလီၼႃႈၼႆ လူဝ်ႇလႆႈလၢတ်ႈၼႄ ႁိူၼ်းၼၼ်ႉႁိူၼ်းၼႆႉ ပဵၼ်ၸိူင်ႉၼၼ်ၼၼ်ႉ တေလႆႈလၢတ်ႈၼႄ ပွၵ်ႈသွင်ပွၵ်ႈသၢမ်ပွၵ်ႈ ႁဵတ်းလိၵ်ႈလူင်းမိုဝ်း ႁၢမ်ႈတၢပ်ႈ ၶေႃႈတီႈသင်ႇ ၼိုင်ႈပွၵ်ႈ ႁဝ်းႁၢမ်ႈမႃးၼိုင်ႈပွၵ်ႈ သွင်ပွၵ်ႈ ႁဝ်းႁၢမ်ႈ သၢမ်ပွၵ်ႈ ႁဝ်းႁၢမ်ႈ ၸိူင်ႉၼႆ ၸိူင်ႉၼႆ လူဝ်ႇလႆႈႁဵတ်း။ ၵမ်းၼႆႉ ယူႇတီႈပူႇႁဵင် ပူႇသိင်ႇ ပူႇႁဵင် ထဝ်ႈဢၼ်ထဝ်ႈၼႃးၼႂ်းဝၢၼ်ႈၼႆႉ တင်းၵူၼ်းတင်းႁိူၼ်းတင်းယေး တင်းဝၢၼ်ႈတင်းမူတ်းတင်းသဵင်ႈၵၼ်ၼႆႉ လူဝ်ႇလႆႈၸွႆႈၵၼ်ႁၢမ်ႈ။ ယႃႇပေႁႂ်ႈယႃႈၶဝ်ႈမႃးၼႂ်းဝၢၼ်ႈႁဝ်းတေႁိုဝ်၊ ယႃႇႁႂ်ႈယႃႈၶဝ်ႈမႃးၼႂ်းဝၢၼ်ႈႁဝ်း၊ ယႃႇႁႂ်ႈလႆႈမီးၵူၼ်းၶၢႆယႃႈၼႂ်းဝၢၼ်ႈႁဝ်း။ ပေႃးႁဝ်းႁႄႉႁၢမ်ႈၼႂ်းဝၢၼ်ႈႁဝ်းလႆႈ ၵမ်းၼႆႉ ပူႇၵၢင်ႉ ပူႇသိင်ႇ ပူႇၵၢင်ႉ ပူႇသိင်ႇ ႁႄႉႁၢမ်ႈၼႂ်းဝၢၼ်ႈလႆႈ ၵမ်းၼႆႉ ပူႇႁဵင် ဢမ်ႇတေလႆႈႁွင်ႉၵၢင်ႉဢိူင်ႇ ၵၢင်ႉႁဵင် ပူႇႁဵင် ပူႇသိင်ႇဝၢၼ်ႈၼၼ်ႉၼၼ်ႉ ပူႇႁဵင်ဝၢၼ်ႈၼၼ်ႉၼၼ်ႉမႃး ထႅင်ႈဝႃႈ ၼႂ်းဢိူင်ႇႁဝ်းၼႆႉ ႁဝ်းတေဢမ်ႇလႆႈပၼ်ၶၢႆ၊ ၽႂ်လႆႈၶၢႆယႃႈ ၽႂ်လႆႈသိုဝ်ႉယႃႈ ၽႂ်လႆႈသူႇသမ်ႉယႃႈၼႆ တၢင်ႇၸရၢင်းၶိုၼ်ႈမႃး မီးၵီႈလၢႆၵေႃႉ ၵီႈၵေႃႉၼႆ ယဝ်ႉလႄႈ တေလႆႈၽႅတ်ႈ သူင်ႇၽႅတ်ႈ ၼၼ်ႉၵေႃႈ ပိူၼ်ႈဝႃႈ ၽႅတ်ႈၵႃႈလႂ်ၵေႃႈ ပၼ်ၽႅတ်ႈပၼ်။ သူမ်မုတ်ႉ ပုင်ႇတႅၵ်ႈဝႃႈ မိူဝ်ႈႁဝ်းၶႃႈ ၼႃႈပၢတ်ႈၼိုင်ႈ ႁဝ်းၶႃႈတိုၵ်ႉႁဵတ်းၶူင်းၵၢၼ်ၼႆႉ ၽႅတ်ႈယႃႈၼႆႉ မၼ်းမီး 10 ၵေႃႉ ၼႂ်းဝၢၼ်ႈၼႆႉ ဝၢၼ်ႈၶမ်း 10 ၵေႃႉ ဝၢၼ်ႈတေႃႉ 10 ၵေႃႉ ဝႃႈၼႆလႄႈ တင်းမူတ်းမီး 20 ၵေႃႉ ႁဝ်းသူင်ႇၵႂႃႇ။ ၵႃႈၼႆႉ လိူဝ်သေ 20 ၵေႃႉၼၼ်ႉ မၼ်းမီးသင်ထႅင်ႈဢၼ်ၼႆႉ ႁဝ်းလႆႈၵိတ်ႉၶိင်းထိမ်း ပူႇႁဵင် လႆႈၵိုၼ်းထိမ်း ပူႇၵၢင်ႉ ပူႇသိုင်ႇ ယႃႇႁႂ်ႈဝၢၼ်ႈၽႂ်ဝၢၼ်ႈမၼ်း တေဢမ်ႇလႆႈမီး ၵူၼ်းသူႇသမ်းယႃႈ ၵူၼ်းၶၢႆယႃႈၼႆ ယူႇတီႈပူႇႁဵင်။ မိူၼ်ၼင်ႇၵမ်းၼၼ်းၼႃႇ မိူင်းၼႆႉ မၼ်းႁွင်ႉၵမ်းၼၼ်းၼေႃႈ ပီႈၼွင်ႉၼေႃႈ ၽူႈယႂ်ႇဝၢၼ်ႈ ၵမ်းၼၼ်းၼႆႉ လႆႈၵမ်ၶျပ်းၽူႈယႂ်ႇဝၢၼ်ႈ ၽူႈယႂ်ႇဝၢၼ်ႈၼႆႉ လႆႈ ၵမ်းၼၼ်းၼၼ်ႉ လႆႈၵမ်ၶျပ်းၽူႈယႂ်ႇဝၢၼ်ႈ လုၵ်ႈဝၢၼ်ႈၽႂ် လိုဝ်ႈ သူႇသမ်းယႃႈ ၵိၼ်ယႃႈ ၶၢႆယႃႈၼႆၵေႃႈ တၢင်ႇၸရၢင်းမႃး လၢတ်ႈၼႄ တင်းပေႃႈတင်းမႄႈၶဝ်ႁေ ဢဝ်မႃးႁေ လၢတ်ႈၼႄ တင်းပေႃႈတင်းမႄႈ တင်းတူဝ်မၼ်းႁေ တူဝ်ၵူၼ်းၶၢႆယႃႈ တူဝ်ၵူၼ်းၵိၼ်ယႃႈႁေ တင်းပူႇသိုင်ႇ ပူႇၵၢင်ႉ ပူႇႁဵင်ႁေ လူင်းလၢႆးမိုဝ်းၵၼ်ဝႆႉႁေ လၢတ်ႈဢမ်ႇလႆႈၵေႃႈ တေလႆႈႁိုဝ်ႁိုဝ်ၼႆ ထၢမ်ပေႃႈထၢမ်မႄႈမၼ်း ထၢမ်ၸိူဝ်ႉထၢမ်ၶိူဝ်းမၼ်း တေလႆႈလိုပ်ႈပႅတ်ႈၼႆ တေလႆႈတူၵ်းထွင်ႇၼႆ သၢမ်ပွၵ်ႈမႃး တေၽႅတ်ႈပႅတ်ႈၸရၢင်းမၼ်းၼႆ ၼိုင်ႈၵေႃႈ တေလႆႈၵေႃႈ ဢဝ်ယွတ်ႈယႃမၼ်းၼႆ ၼႆ တေလႆႈမီးၼႃႇ ၼိုင်ႈပွၵ်ႈ တေလႆႈႁိုဝ် သွင်ပွၵ်ႈ တေလႆႈႁိုဝ် သၢမ်ပွၵ်ႈ တေလႆႈႁိုဝ်ၼႆ တေလႆႈပေႃးတၢမ်ႇၸိူင်ႉႁိုဝ်ၼႆ လႆႈလူင်းလၢႆးမိုဝ်း ၸႃႇၶျုၵ်ႈဝႆႉ လီလီငၢမ်းငၢမ်းႁႄၼႆ ပေႃးသီႇပွၵ်ႈ ႁႃႈပွၵ်ႈ မၼ်းယင်းၵိၼ်ယႃႈၵေႃႈ ၽႅတ်ႈပႅတ်ႈၸရၢင်းမၼ်းႁႄၼႃႇ ပီႈၼွင်ႉၵေႃႈ ပေႃးဢဝ်ၵႂႃႇႁၵ်ႉသႃမႃးၼႆ မၼ်းမႃးၵိၼ်ၶိုၼ်းထႅင်ႈၵေႃႈ ၵမ်းမၼ်းၼမ်ၵဝ်ၶႃႈယၢမ်ႈႁၼ်ၼႆလႄႈ ၵႂႃႇၽႅတ်ႈယႃႈ ၵႂႃႇၽႅတ်ႈယႃႈမႃးႁိုဝ် မိူဝ်းၵႂႃႇဝႆႉ ပီႈၼွင်ႉၶႃႈ ပေႃးမႃးၶိုၼ်းမႃးၵိၼ်ထႅင်ႈယဝ်ႉ ၶႃႈယၢမ်ႈႁၼ်ၸိူင်ႉၼၼ်ၼႆ ၵူၼ်းၽႅတ်ႈယႃႈၼႃႇ ပေႃးမီးၸိူင်ႉၼၼ်ၼႆ ပေႃးမီးၵူၼ်းၵိၼ်ယႃႈၵေႃႈ ပေႃးမၼ်းမီးဝႆႉယူႇၼိုင်ႈၵေႃႉၼႆၵေႃႈ မၼ်းတေဢွၵ်ႇမႃးမိူၼ်ၼေႃႇၼႃႇ ပီႈၼွင်ႉၼေႃႈ။ ပေႃးမၼ်းမီးၼေႃႇ မႆႉၸလွမ်ႉၼိုင်ႈလႅမ်ႈ မၼ်းတေမီးသွင်လႅမ်ႈ မၼ်းတေမီးၼေႃႇမၼ်းဢွၵ်ႇမႃး ဢွၵ်ႇမႃး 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 တိၵ်းတိၵ်းၼၼ်ႉၼႃႇ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈတႅပ်းပႅတ်ႈငဝ်ႈမၼ်း ပေႃးတႅပ်းပႅတ်ႈငဝ်ႈမၼ်းၼႃႇၼႆ ဢၼ်ၼႆႉၵေႃႈယူႇတီႈ တူဝ်ၸဝ်ႈၵဝ်ႇ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ၵူၼ်းၼႂ်းဝၢၼ်ႈၽႂ်ၼႃႈမၼ်း ပူႇႁဵင် ပူႇသိုင်ႇ ပူႇၵၢင်ႉ ဢမူႉထမ်း ထဝ်ႈဢၼ်ထဝ်ႈၼႃးၽႂ် ထဝ်ႈဢၼ်ထဝ်ႈၼႃးမၼ်း တေလႆႈႁူမ်ႈတိၼ်ႁူမ်ႈမိုဝ်းၵၼ်တင်းမူတ်းၼႃႇ။ ပေႃးဢမ်ႇႁဵတ်းၼၼ်လႆႈ ၼၼ်ၵေႃႈ တေလႆႈပေႃႉတၢမ်ႇမႃး ၽႂ်ၵိၼ်ယႃႈ တေဢမ်ႇလႆႈပၼ်ယူႇဝၢၼ်ႈၼႆႉ တေဢမ်ႇလႆႈယူႇဝၢၼ်ႈႁဝ်း တေလႆႈႁဵတ်းၸိူင်ႉၼၼ် တေပေႃႉတၢမ်ႇ ၽႂ်ၵိၼ်ယႃႈ ၽႂ်ၶၢႆယႃႈ တေဢမ်ႇလႆႈယူႇၼႂ်းဝၢၼ်ႈႁဝ်းၼႆႉ ၼႆ တေလႆႈၸိူင်ႉၼၼ်။ ပေႃးဝႃႈယူႇဝၢၼ်ႈဢိုၼ်ႇ တၢင်ႇဝၢၼ်ႈ ဢမ်ႇႁပ်ႉမၼ်းတူၺ်းလူး တေယူႇၵႃႈလႂ် တေၵိၼ်ထၢင်ႇပီႈၼွင်ႉၵေႃႈ ႁဝ်းတေဢႅၼ်ႇတီႇဝႆႉလူၺ်ႈၼႃႇ။ လူဝ်ႇႁဵတ်းၼၼ် ၵူၼ်းၵိၼ်ယႃႈ ၵူၼ်းၵိၼ်ယႃႈ ၵူၼ်းၶၢႆယႃႈၼႆႉ တေႁိုဝ်ႁိုဝ်ၼႃႇ။ ပေႃးမိူင်းထႆးမၼ်းၼေႃႈ ႁုပ်ႈသိမ်းဝႅတ်ႉ ဢုၵ်ႉၸႃႇပိၵ်ႉၸေးမၼ်းၼၼ်ႉၼႃႇ ပီႈၼွင်ႉႁဝ်း မိူင်းႁဝ်းမၼ်းမီးလူး ဢုၵ်ႉၸႃႇပိၵ်ႉၸေး။ ပေႃးၵူၼ်းၶၢႆၼႆႉ လူဝ်ႇႁုပ်ႈပႅတ်ႈ ဢုၵ်ႉၸႃႇပိၵ်ႉၸေး၊ ပေႃးၵူၼ်းၵိၼ်ၼႆႉ မၼ်းၸၢင်ႈႁုပ်ႈပႅတ်ႈ ဢုၵ်ႉၸႃႇပိၵ်ႉၸေးမၼ်းၼေႃႈ ပီႈၼွင်ႉၵၼ်ၼေႃႈ။ ၼႆႉ ၵွပ်ႈပိူဝ်ႈၼၼ်ၼႆႉ တႃႇတေႁၢမ်ႈတၢပ်ႈယႃႈလႆႈၼႆႉ မၼ်းယူႇတီႈတူဝ်ၸဝ်ႈၵဝ်ႇလႄႈ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ၼႃႈဝၢၼ်ႈ ၼႃႈ ၼႂ်းၵူၼ်းၼႂ်းဝၢၼ်ႈ တင်းမူတ်းတင်းသဵင်ႈ မႃးပူႇသိင်ႇပူႇဢိင် ပူႇၵၢင်ႉ ထဝ်ႈဝၢၼ်ႈထဝ်ႈၼႃး လုၵ်ႈၽႂ်လၢၼ်မၼ်း ပေႃႈမႄႈၽႂ်ပေႃႈမႄႈ လုၵ်ႈဢွၼ်ႇ ၸိူဝ်းၼႆႉ တေလႆႈမီးသုၼ်ႇႁူမ်ႈၵၼ် တင်းမူတ်းတင်းသဵင်ႈ လႆႈၸွႆႈၵၼ်ထတ်းတူၺ်း မိူဝ်ႈႁဵတ်းပွႆးလၢမ်း ႁိုဝ် မိူဝ်ႈပဵၼ်ၸိူင်ႉႁိုဝ်ၼႆ လုၵ်ႈၶဝ်ပဵၼ်ၸိူင်ႉၼႆ လူဝ်ႇပႆႇပႂ်ႉတၢင်းတူၺ်း။ ပေႃးပဵၼ်မႃး ႁႅင်းမႃး ႁဝ်းလူဝ်ႇလႆႈႁၢမ်ႈတၢပ်ႈ ႁၢမ်ႈတၢပ်ႈ ၵႃႈၵမ်းၼႆႉ တေဢဝ်ပူႇသိင်ႇပူႇဢိင် ပူႇၵၢင်ႉမႃးၸွမ်း မႃးႁဵတ်းသၼ်ယႃး မႃးလူင်းလၢႆးမိုဝ်း မႃးမီးၼင်သိုဝ် ဢေႇၵသၢၼ် ဝွၼ်းၼိင်ႇ ၼႆ ပၼ်ၼေႃႈ ပီႈၼွင်ႉ။ မႃးႁႂ်ႈၶေႃႈတူၵ်းလူင်း ၼိုင်ႈ ပွၵ်ႈထီႉၼိုင်ႈ မႃးၸဵမ်ၵိၼ် ပွၵ်ႈထီႉသွင် ႁဝ်းဢဝ်ၵႂႃႇယူတ်းၵႂႃႇယႃပႅတ်ႈ ၵႂႃႇၽႅတ်ႈယႃပႅတ်ႈ ပွၵ်ႈထီႉသၢမ် မိူဝ်ႈမႃးႁဵတ်းၸိူင်ႉၼႆၸိူင်ႉၼႆ လႆႈမီးတၢမ်ႇပေႃးၼၼ်ႉၼႃႇ ပီႈၼွင်ႉ။ တေႃႇထိုင် တေႃႇပေႃးဢဝ်တၢႆၼၼ်ႉၼႃႇ လၢတ်ႈလၢတ်ႈ ဢဝ်ၵႂၢမ်းၸၢင်ႈႁိုဝ်ၵေႃႈ လူဝ်ႇတၢႆပႅတ်ႈၼၼ်ႉၼႆႉ တီႈတႄႉၼႆႉ မၼ်းမီးတၢမ်ႇတၢႆ လဵင်ႉဝႆႉၵေႃႈ သုမ်းၶဝ်ႈသုၵ်းၵၼ်ၼေႃႈ ၵေႃႈၵူၼ်းမၼ်းဝၢင်းလီလူး ၸိူင်ႉၼၼ်ၼႃႇ ပီႈၼွင်ႉၶႃႈ။ ဢၼ်ၼႆႉ လွင်ႈယႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈႁႄႉႁၢမ်ႈလႆႈဝၢၼ်ႈႁဝ်း ၵူၼ်းၶၢႆၵေႃႈဢမ်ႇမီး ဢၼ်သိုၵ်းၸၢဝ်းၶိူဝ်းပိူၼ်ႈႁဵတ်းဢွၵ်ႇမႃးၵေႃႈ မၼ်းၵေႃႈဢမ်ႇၸၢင်ႈႁႂ်ႈၶၢႆတေႃႇႁဝ်း ပီႈၼွင်ႉႁဝ်းၼႃႇ ႁဝ်းလူဝ်ႇလႆႈၸိူင်ႉၼႆ။ ၵမ်းၼႆႉ မၢင်ၵေႃႉ သမ်ႉဝႃႈ ႁႄႉ ပေႃးၵူဝ်လုၵ်ႈႁဝ်းၵိၼ်ယႃႈၵေႃႈ ပေႃးပႅတ်ႈ မေႃႈႁုင်တူမ်ႈဝႃႉလႄႈ မေႃႈႁုင်တူမ်ႈၶူဝ်းၶဵဝ်လႄႈ မေႃႈႁုင်တူမ်ႈယႃႈ TNLA လႄႈၼႆ MNDAA လႄႈၼႆ ပီႈၼွင်ႉဝူၼ်ႉတီႈႁဝ်း တီႈၵေႃႈပေႃးလႆႈ ပီႈၼွင်ႉၵေႃႈ ဝူၼ်ႉၸိၼ်းတႃးလူး ၶဝ်မီးႁႅင်းသိုၵ်းတင်း 30,000-40,000 တီႈၵေႃႈပေႃးပႅတ်ႈလၢႆလၢႆၼႆ ပီႈၼွင်ႉၵေႃႈ။ ၵမ်းၼႆႉ ႁဝ်းလူဝ်ႇလႆႈႁဵတ်းၸိူင်ႉၼၼ် ပေႃးႁဵတ်းၸိူင်ႉၼၼ်လႆႈဝႃႈၼႆၸိုင် မၼ်းႁဵတ်းယႃႈမႃးၵေႃႈ ပေႃးမီးၵူၼ်းသိုဝ်ႉၵူၼ်းၵိၼ်ၵေႃႈ မၼ်းၸၢင်ႈၶၢႆတေႃႇၽႂ် ဝေႇလႃးၼႃႇ မၼ်းၸၢင်ႈၶၢႆတေႃႇႁဝ်း ၼႂ်းမိူင်းတႆးၵေႃႈ မၼ်းၸၢင်ႈၶၢႆတေႃႇႁဝ်း။ ၼႆ ပေႃးမၼ်းႁဵတ်းမႃး ႁဝ်းသမ်ႉမႃးပႃးၵၼ်ၵိၼ် ပႃးၵၼ်သိုဝ်ႉ ပႃးၵၼ်သူႇ ပႃးၵၼ်သမ်ႉ ပႃးၵၼ်ၸၢမ်းတူၺ်း ၵေႃႈၶႂ်ႈပၵ်းတူၺ်း ၶႂ်ႈႁၢမ်ႈတူၺ်း ၶႂ်ႈၸိမ်းတူၺ်း ပဵၼ်ႁိုဝ်မႃးၸိူင်ႉၼႆၼႃႇ ပီႈၼွင်ႉ။ ပေႃးၶႂ်ႈၵိၼ်ၶႂ်ႈၸိမ်းၼႆ မၼ်းၵေႃႈ တေၸပ်းႁိၼ်ႉၸပ်းၼၼ်ႉၵႂႃႇတိၵ်းတိၵ်းၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း။ ၵွပ်ႈပိူဝ်ႈၼၼ်ၼႆ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ၼိုင်ႈ ၸဝ်ႈၼႃႈတီႈ၊ သွင် ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၼႂ်းၼႃးၼႃႇ၊ ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၼႂ်းၼႃးၼႃႇ၊ ထဝ်ႈဝၢၼ်ႈထဝ်ႈၼႃး မုၼ်ၸဝ်ႈမုၼ်ၸၢင်း ပေႃႈမႄႈလုၵ်ႈဢွၼ်ႇၼႃႇ လႄႈၵေႃႈ တူဝ်လုၵ်ႈဢွၼ်ႇၼႃႇ ပီႈၼွင်ႉၼႃႇ။ ပေႃးႁဝ်းတီႈပေႃႈမႄႈၶဝ်ႁေ ထဝ်ႈဝၢၼ်ႈထဝ်ႈၼႃးႁေ ၽူႈယႂ်ႇမၢၵ်ႇၵၢင်ႉႁေ ၼႆႉၵေႃႈ ပဵၼ်လႆႈ လူဝ်ႇလႆႈပႃး တူဝ်ၵူၼ်းၼုမ်ႇ တူဝ်ၵူၼ်းၼုမ်ႇ ဢမ်ႇဝႃႈယိင်း ဢမ်ႇဝႃႈၸၢႆး တင်းမူတ်းတင်းသဵင်ႈၼၼ်ႉၼႃႇ။ တေလႆႈမီးၸိူင်ႉၼၼ် တေလႆႈမီးၵူတ်ႇရပဵပ်ႇဝႃႈ ၶိူၼ်းလႂ်မီးလုၵ်ႈၵိၼ်ယႃႈ သူႇယႃႈ သမ်ႉယႃႈၼႆ ႁဝ်းလူဝ်ႇလႆႈဢႅၼ်ႇတီႇပႅတ်ႈလႄႈ။ ဢႅၼ်ႇတီႇၵူၼ်းၵိၼ်ယႃႈၼႆၵေႃႈၼႃႇ ပဵၼ်ၼႃႇ ၵူၼ်းဢၼ်ပေႃႈမႄႈႁဝ်းဢမ်ႇၵိၼ်ၼၼ်ႉတႄႉ ႁဝ်းၵေႃႈလၢတ်ႈၼႄလွင်ႈလီလီၵေႃႈ ႁဝ်းဢမ်ႇလူဝ်ႇလႆႈသၢၼ်ၶတ်းၶဝ်ၵေႃႈ ၵွပ်ႈပိူဝ်ႈတူဝ်လႆႈၽိတ်းႁဝ်းတူဝ်ၼၼ်ႉ။ ၵွပ်ႈပိူဝ်ႈလုၵ်ႈပေႃႈမႄႈႁဝ်းၵေႃႈ ဢမ်ႇၶႂ်ႈ လုၵ်ႈၵေႃႈပဵၼ် ဢမ်ႇၶႂ်ႈၵိၼ်ယႃႈၵေႃႈ ပေႃးပေႃႈမႄႈႁဝ်းႁၼ်လီၸွမ်းၵၼ်ၼၼ်ႉတႄႉ လူဝ်ႇႁၢမ်ႈပႅတ်ႈ တင်းၸိူဝ်ႉတင်းၶိူဝ်းပႅတ်ႈဝႃႈၼႃႇ လူဝ်ႇလိုပ်ႈဢွၵ်ႇၼႂ်းဝၢၼ်ႈၼႂ်းၼႃးပႅတ်ႈ။ ပေႃးပေႃႈမႄႈႁဝ်းပီႈၼွင်ႉႁဝ်းႁၼ်လီၸွမ်းၵေႃႈ လူဝ်ႇလႆႈဢဝ်တူဝ်လႂ်တူဝ်ၼၼ်ႉဝႆႉ ပၼ်ဢဝ်တူဝ်လႂ် ပၼ်ဢဝ်တူဝ်လႂ်တူဝ်ၼၼ်ႉၼႃႇ။ ဢၼ်ၼႆႉ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် မၢင်တီႈၼႆႉ ပေႃးႁဝ်းဢဝ်သိုဝ်ႈတေႃႇၸဝ်ႈၼႃႈတီႈၵူၺ်းၼႆ ၸဝ်ႈၼႃႈတီႈမၢင်ၵေႃႉၼႆႉ မၼ်း တၢင်းၼႃႈပဵၼ်ယုင်ႈ တၢင်းလင်ပဵၼ်ယုင်ႈၼႃႇ ပီႈၼွင်ႉၼႃႇ။ တၢင်းၼႃႈႁဝ်းသမ်ႉၶူဝ်ႁႄႉ တၢင်းလင်ႁဝ်းလၵ်ႉၶၢႆၼၼ်ႉ ယၵ်ႉၶၢႆၼႆႉၼႆ မၼ်းပဵၼ်ၸိူင်ႉၼၼ်ၼႃႇ ပီႈၼွင်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ႁႄႉႁၢမ်ႈယႃႈသဵပ်ႇတိတ်းၼႆႉ မၼ်းယူႇတီႈတူဝ်ၸဝ်ႈၵဝ်ႇလႄႈ တင်းၶွပ်ႈၶူဝ်းၼႃႈႁိူၼ်းၽႂ်ၼႃႈႁိူၼ်းမၼ်း ဢၼ်ပဵၼ်ပေႃႈမႄႈၽႂ်ပေႃႈမႄႈမၼ်း ပီႈၼွင်ႉၽႂ်ပီႈၼွင်ႉမၼ်း လႄႈ ပူႇသိင်ႇပူႇႁဵင်ပူႇၵၢင်ႉ ဢမူႉထမ်း ထဝ်ႈဝၢၼ်ႈထဝ်ႈၼႃး ႁုၼ်ၸဝ်ႈပႃးပွင် ၵူၼ်းၼႂ်းဝၢၼ်ႈၼႂ်းၼႃးတင်းမူတ်း လႄႈၵေႃႈ ၵူၼ်းၼႂ်းဝၢၼ်ႈ လႄႈၵေႃႈ ၵူၼ်းၼႂ်းဢိူင်ႇ ၵူၼ်းၼႂ်းဢိူင်ႇ ၵူၼ်းၼႂ်းဝဵင်း ၵူၼ်းၼႂ်းဝဵင်း ၵူၼ်းၼႂ်းမိူင်းတင်းမူတ်း တင်းသဵင်ႈ ၼႂ်းတင်းၸင်ႇဝတ်ႉၼႆႉ တေဢမ်ႇလႆႈမီးယႃႈၼႆ တေႁဵတ်းၼၼ် ယူႇတီႈ ပူႇယွင်ႈၼေႃႈ ပူႇသိုင်ႇ ပူႇၵၢင်ႉ လႄႈ ပူႇႁဵင်ၼႃႇ ပီႈၼွင်ႉၼေႃႈ။ ပူႇႁဵင်ၵေႃႈမႃး တိုၼ်းယိင်းမူး ယၢင်ႇမဵဝ်း ယၢင်ႇဝုၼ်ႇၸီးၶျူင်းၼႆႉ ယၢင်ႇၶႃႈၶႃႈႁုင်ႉၵေႃႈ သေႃးသေႃး ၸိူဝ်းၼၼ်ႉၼႃႇ ဝၢင်းမိူင်းထႆးၼေႃႈ။ ပေႃးမႃးၵေႃႈ ဝၢၼ်ႈမိူင်းထႆးၼႆႉၵေႃႈ မီးၼၢႆးဢမ်းၽိူဝ်းၶဝ် မီးၽူႈယႂ်ႇဝၢၼ်ႈၶဝ် မီးဢၼ်လႂ်သင်သင် ၸိူဝ်းၼႆႉ မီးၵူၼ်းၼႂ်းဝၢၼ်ႈၼႆႉၼႃႇ။ သင်ၸိူဝ်ႉဝႃႈ မီးတမ်းရူတ်ႇ မီးထႁၢၼ် မီးၸဝ်ႈၼွင်ႉပေႃး မီးဢၼ်လႂ်ၸိူဝ်းၼႆႉ ၵေႃႈဢမ်ႇပၢပ်ႇလႆႈၶႃႈ။ မၼ်း ပေႃးၶဝ်ဢမ်ႇႁူမ်ႈႁွမ်းၵူၼ်းဝၢၼ်ႈပႃး ၵူၼ်းဝၢၼ်ႈၼႆႉ ၶဝ်ႁူႉလူး ပီႈၼွင်ႉၶဝ် ၵူၼ်းဝၢၼ်ႈၵူၼ်းမိူင်းၼႆႉ ၶဝ်ႁူႉလူး ၶဝ်ႁူႉလူး။ ၵေႃႈၼႆ မိူၼ်ၼင်ႇတမ်းရူတ်ႇၶဝ် ၸိူဝ်းၼႆႉ ၶဝ်ဢမ်ႇၸူးႁူႉလူး။ ၶႃႈ ပီႈၼွင်ႉၼေႃႈ။ ตำรวจเขา ชลบ ทหารเขา เจ้าหน้าที่ฝ่ายราชการทั้งหมดเนี่ย တေလႆႈၵပ်းသိုပ်ႇ ผู้ใหญ่บ้านเขา ผู้ใหญ่บ้านတေၵပ်းသိုပ်ႇ ลูกบ้าน ลูกบ้านทั้งหมดนะ ผู้ใหญ่บ้านတေလႆႈၵပ်းသိုပ်ႇတူၺ်း ลูกบ้านทั้งหมด ลูกบ้านเจ้าเก่า ลูกบ้านเจ้าเก่านั้น กินอีสังเฮ็ดสังไง တေလႆႈႁူႉ တေလႆႈ ၸွမ်းၵူႈလၵ်းၵူႈလႅင်း ပေႃးလုၵ်ႈဝၢၼ်ႈႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ႁဝ်းမီးၵူတ်ႇရပဵပ်ႇယဝ်ႉၼႆ မၼ်းၵေႃႈၽႃႇၽိုၼ် ႁဝ်းတေဢမ်ႇလႆႈပၼ်ယူႇၼႂ်းဝၢၼ်ႈၼႂ်းမိူင်းၼႂ်းဢိူင်ႇၼႆႉ ၼႆႉ ပီႈၼွင်ႉၼႃႇ တေလႆႈႁဵတ်းၸိူင်ႉၼၼ် ပေႃးပဵၼ်တၢင်ႇၶျၢတ်ႈၼႆႉ ႁဝ်းၵေႃႈတေလႆႈဢဝ်ပႅတ်ႈ ဢၼ်ပဵၼ်ၽၢတ်ႉသပွင်ႇ ၽၢတ်ႉသပွတ်ႉမၼ်းႁိုဝ်ၸိူင်ႉၼႆၼႃႇ ပီႈၼွင်ႉၼႃႇ တေလႆႈမီးၼႃႇ မိူင်းထႆးပဵၼ်ၸိူင်ႉၼၼ် ၸိူင်ႉၼၼ်ၼႃႇ။ မႃးယၢမ်းဢဝ်ၵမ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ မၼ်းတေဝႃႈ ႁဝ်းဢဝ်ၵွင်တပ်ႉ ပဵၼ်ၵူၼ်းပၢၵ်ႇသွင်ပၢၵ်ႇၵေႃႈ ၽဵဝ်ႈပႅတ်ႈလႆႈလႄႈ မၼ်းထွၼ်လႆႈၶႃႈ ပီႈၼွင်ႉ ၵွပ်ႈပိူဝ်ႈသင်ၼႆ ၵေႃႈမေႃႁုင်တူမ်ႈၵေႃႈ ယူႇတၢင်းဝႃႉလႅင်ႁဝ်း ႁုင် ပေႃးၵႃႈႁိုဝ်ၵႃႈပဵၼ် ပီႈၼွင်ႉႁဝ်းၶႃႈၼႃႇ ၸၢင်ႈႁိုဝ်ၵေႃႈဢဝ်ပႅတ်ႈ ပိူၼ်ႈမီးၵွင်ႈ မီးမၢၵ်ႇမိုဝ်းၸိုဝ်ႈယၢမ်း မီးလုၵ်ႈသိုၵ်း သၢမ်သီႇမိုၼ်ႇ သီႇႁႃႈမိုၼ်ႇ ပီႈၼွင်ႉႁဝ်းၼႆႉလူး ႁဝ်းလူဝ်ႇလႆႈႁဵတ်းၶိုၼ်းတူဝ်ႁဝ်း မိူၼ်ၼင်ႇ RCSS ၶဝ်ႁဵတ်းၼႆႉၵေႃႈ မႅၼ်ႈဢဝ်လူးၼၼ်ႉ သိုၵ်းၵေႃႈမီးၵူတ်းမၢႆၸွမ်းႁႄ ဢိူင်ႇလႂ်ဢိူင်ႇၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ မိူင်းလႂ်မိူင်းၼၼ်ႉ ဢၼ်ၵုမ်းထိင်းၼႃႈတီႈၽႂ်ၼႃႈတီႈမၼ်း တေဢမ်ႇလႆႈမီးၵူၼ်းၵႃႉယႃႈၶၢႆယႃႈ ၼႂ်းဝၢၼ်ႈၼႂ်းဢိူင်ႇၼႂ်းယွင်း ႁႂ်ႈၸွႆႈပူႇၵၢင်ႉပူႇဢိင် ၸွႆႈတူၺ်း ၶူင်သူင်ႇပၼ်ၶၢဝ်ႇၼႃႇၼႆ။ ၵမ်းၼႆႉ သၢႆၶၢဝ်ႇၽၢႆႇသိုၵ်း RCSS ထၢမ်လုင်းဝႃႈ ၸွမ်းတူၺ်းထႅင်ႈ ၵမ်းၼႆႉ သၢႆၶၢဝ်ႇၶွင်ၽူႈသိုဝ်ႇၽူႈၵၢင်ႉၶဝ် ၸွမ်းတူၺ်းလုၵ်ႈ တူၺ်း ၸွမ်းတူၺ်းလုၵ်ႈဝၢၼ်ႈထႅင်ႈ လုၵ်ႈဝၢၼ်ႈႁိူၼ်းလႂ်သင်လႂ် မီးၵႃႉမီးၶၢႆယႃႈ မီးၵႃႉမီးၵိၼ်ယႃႈ သမ်ႉယႃႈသူႇယႃႈၼႆ လူဝ်ႇလႆႈမီးသၢႆၸိူဝ်းၼၼ်ႉၼႆ လႄႈၵေႃႈ ပႃးၵၼ်ႁူမ်ႈၵၼ်ၼႆ ၶုပ်ႉသိမ်းပၢပ်ႇပရၢမ်းယႃႈသဵပ်ႇတိတ်း မၼ်းၸင်ႇၵႂႃႇလႆႈ မၼ်းဢိင်ၼိူဝ်ၸွမ်းၵူၼ်းမိူင်းပႃးၼၼ်ႉ ပေႃးၶၢတ်ႇၵူၼ်းမိူင်းၼႆႉ ဢမ်ႇလႆႈၶႃႈ ပီႈၼွင်ႉ။ ပေႃးဢမ်ႇပႃးၵူၼ်းမိူင်း တေလႆႈပႃးၵူၼ်းမိူင်း ဢိူင်ႇလႂ်ဢိူင်ႇၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ ပေႃးဢမ်ႇပႃးၽူႈယႂ်ႇဝၢၼ်ႈ ၵမ်းပိူၼ်ႈမႃးၵၼ်ႇၵႅင်ႉလုၵ်ႈဝၢၼ်ႈၼႆၼၼ်ႉၼႃႇ ပီႈၼွင်ႉၶႃႈၼေႃႈ။ ပေႃးပႃးၽူႈယႂ်ႇဝၢၼ်ႈၼႆ ႁူႉလူး လုၵ်ႈဝၢၼ်ႈမၼ်းပဵၼ်ၸိူင်ႉႁိုဝ်ၼႃႇ ပီႈၼွင်ႉၶႃႈၼႃႇ။ တေလႆႈဢဝ်ၽူႈယႂ်ႇဝၢၼ်ႈႁေ ၵူၼ်းထဝ်ႈဝၢၼ်ႈထဝ်ႈၼၢၼ်း မီးၼႃႈတီႈၼႂ်းဝၢၼ်ႈၼႂ်းမူႇဝၢၼ်ႈ ၸလပေႃးႁဝ်း ဢၼ်မီးၼႃႈတီႈၼႂ်းမူႇဝၢၼ်ႈၼၼ်ႉ ၸွႆႈၵၼ်လွမ်တူၺ်း ၼႂ်းသၢင်ႈမႃးၼႂ်းမူႇဝၢၼ်ႈ ၼႂ်းပွၵ်ႉၼႂ်းယွမ်ႇ ၼႂ်းပွၵ်ႉၼႂ်းယွမ်ႇ ၼႂ်းတမ်းပူၼ်းဢမ်းၽိူဝ်း ၼႂ်းသွႆးႁိုဝ်ၼႆ သွႆးၽႂ်သွႆးမၼ်း တေလႆႈတူၺ်းၼႆ မီးၶၢႆယႃႈသမ်ႉ ယႃႈသူႇယႃႈၼႆ တေလႆႈတူၺ်းၸိူင်ႉၼၼ်။ ပေႃးဢမ်ႇႁဵတ်းၼၼ်တႄႉ ဢဝ်သိုၵ်း တမ်းရူၼ်ႇၵႂႃႇပဵၼ် 100 ၵေႃႈ ယိုဝ်းယင် ဢဝ်သိုၵ်းလူင်ၵႂႃႇပဵၼ်ပၢၵ်ႇသွင်ပၢၵ်ႇၵေႃႈ ဢမ်ႇၸၢင်ႈၽဵဝ်ႈမူၺ်ႉသင် မၼ်းႁူႉလႄႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ၸွင်ႇမီးဝႃႈ ၵူၼ်းဝၢၼ်ႈၵူၼ်းမိူင်း ၽူႈသိုင်ႇ ၽူႈႁဵင် ၽူႈၵၢင်ႉ တမ်းရူၼ်ႇ ထႁၢၼ် ၼေႃႈ တေလႆႈႁူမ်ႈမိုဝ်းၵၼ်တင်းမူတ်းသေလႄႈ ၽဵဝ်ႈမူၺ်ႉယႃႈမဝ်းၵမ် ပၢပ်ႇပရၢမ်းယႃႈသဵပ်ႇတိတ်းၼႆႉ မၼ်းတွင်ႈႁူမ်ႈၵၼ် ประสานมือกัน มันจึงจะประสบความสำเร็จ ถ้าเจ้าหน้าที่รัฐอย่างเดียวก็ไม่ประสบความสำเร็จ ถ้าขาดผู้ใหญ่บ้าน ถ้าขาดชุมชนคนในหมู่บ้าน ชุมชนหมู่บ้าน หรือคนที่มี เป็นผู้หลักผู้ใหญ่ในหมู่บ้านนะ ไม่งั้นมันจะไม่เกิดความยุติธรรมนะ เพราะว่าผู้ใหญ่บ้าน คนในหมู่บ้าน คนในชุมชน ไม่มีส่วนร่วม มันมีแต่เจ้าหน้าที่ มันก็จะไม่ปลอดภัยในการปฏิบัติของเจ้าหน้าที่เขานะ ဢၼ်ၼႆႉၵေႃႈ ၸွင်ႇႁဝ်းလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းဝႃႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ မၼ်းတေလႆႈမီးသၢႆသိုၵ်း ၵူၼ်းဝၢၼ်ႈၵူၼ်းမိူင်း ၽူႈသိုင်ႇ ၽူႈၵၢင်ႉ ၽူႈႁဵင် ၸဝ်ႈၼႃႈတီႈ မူႇၸုမ်းမုၵ်ႉၸုမ်း ၵေႃလိၵ်ႈလၢႆး ယိင်းၸၢႆး ၶိင်းၼၢႆး ၵူႈသမ်ႇသႅၼ်းပိူင် တေလႆႈမီးႁူမ်ႈၵၼ်သေ ၽဵဝ်ႈမူၺ်ႉယႃႈမဝ်းၵမ် ယႃႇႁႂ်ႈၼေႃႇတႅၼ်းၶိူဝ်းႁဝ်း ယိင်းၸၢႆးႁဝ်း ၼႂ်းမိူင်းတႆးႁဝ်း တင်းသဵင်ႈၼၼ်ႉ ၸမ်ပေႃးတေဢမ်ႇလႆႈပဵၼ် ၶီႈယႃႈသူႇယႃႈသမ်ႉယႃႈ ဢၼႃႇၵၢတ်ႈတၢင်းၼႃႈ ဢၼ်တေပဵၼ်ၶိုၼ်ႈမႃးပဵၼ်ၽူႈယႂ်ႇၵူၼ်းလူင် ဝၼ်းမိူဝ်းၼႃႈၼၼ်ႉ ဢၼ်ၼႆႉႁဝ်းလူဝ်ႇလႆႈၸွႆႈၵၼ်ႁႄႉၵင်ႈ ပီႈၼွင်ႉၶႃႈ။ ဢၼ်ၼၼ်ႉၵေႃႈ ယႃႈၵေႃႈတေဢမ်ႇမႃးၸမ်ဝၢၼ်ႈႁဝ်း မႃးၸမ်ႁိူၼ်းႁဝ်းလႆႈ ယႃႈဢမ်ႇမႃးၸမ်ႁိူၼ်းႁဝ်းလႆႈ ယႃႈဢမ်ႇမႃးၸမ်ဝၢၼ်ႈႁဝ်းလႆႈ ဝႃႈ ယႃႈဢမ်ႇမႃးၸမ်ဢိူင်ႇႁဝ်းလႆႈ ယႃႈဢမ်ႇမႃးၸမ်မိူင်းႁဝ်းလႆႈ ၵမ်းၼၼ်ႉ ပီႈၼွင်ႉၼႃႇ မၼ်းၵေႃႈဢမ်ႇၸၢင်ႈႁႂ်ႈဢဝ်မႃးၶၢႆပၼ်ႁဝ်းၼႃႇ ပီႈၼွင်ႉၼႃႇ။ ဢၼ်ၼႆႉယႃႈၼႆႉ ၵွပ်ႈပိူဝ်ႈၼၼ်ၼႆႉ ၵဝ်ၶႃႈၸၢႆးၼမ်ႉပၢၼ်ႇ ၸင်ႇမႃးလၢတ်ႈၼႄ လွင်ႈသဵၼ်ႈတၢင်းဢၼ်တႃႇတေၵိုတ်းလိုဝ်ႈယႃႈလႆႈၼၼ်ႉ မၼ်းမီးလၢႆလၢႆၾၢႆႇ လၢႆလၢႆမဵဝ်းမႃး ႁူမ်ႈၵၼ်သေႁဵတ်းၵႂႃႇ မၼ်းၸင်ႇ ประสบความสำเร็จ ၼႂ်းၵႂၢမ်းထႆး မၼ်းၸင်ႇဢွင်ႇမႅင်ႇ ၸင်ႇတေယိူင်းမၢႆလႆႈၼႃႇ ပီႈၼွင်ႉၼႃႇ။ မိူၼ်ၼင်ႇ RCSS ႁဝ်းႁဵတ်း ၸိူင်ႉၼၼ်ၼႃႇ ပီႈၼွင်ႉၶႃႈ။ ဢမ်ႇၼၼ် SSPP ႁဵတ်းႁႂ်ႈပဵၼ်ထႅင်ႈမဵဝ်းၼိုင်ႈ ၼႆႉၼႃႇ ပီႈၼွင်ႉၼႃႇ။ SSPP ၵေႃႈႁဵတ်းသမ်ႉပဵၼ်ထႅင်ႈမဵဝ်းၼိုင်ႈ၊ SSPP ႁဵတ်းသမ်ႉလူဝ်ႇႁႂ်ႈမီးၵူၼ်းၵိၼ်ယႃႈ ၵူၼ်းလဵၼ်ႈယႃႈ ၵူၼ်းၶၢႆယႃႈ ၵူၼ်းသမ်ႉယႃႈ ၵူၼ်းၸူႇယႃႈ ၵူၼ်းၵိၼ်ယႃႈမႃႉ ၵူၼ်းၵိၼ်ယႃႈၽိၼ်ႇ ၶဝ်သမ်ႉလူဝ်ႇလႆႈၶၢႆ လူႉလႄႈဝႃႈ ပေႃးလႆႈၶၢႆ ၶဝ်သမ်ႉလႆႈငိုၼ်း၊ ပေႃးလႆႈငိုၼ်း ၶဝ်သိုဝ်ႉၵႃးလီ ၵႃးၶႅမ်ႉ ၵႃးငၢမ်း ဢွင်ႇႁႄႉ ႁဵတ်းႁိူၼ်း တႅၵ်ႇဢုတ်ႇတႅၵ်ႇဝႃး ၵေႃႈသမ်ႉၵႂႃႇမီးမေးၼွႆႉ တီႈၼိုင်ႈမီးတီႈၼိုင်ႈ ဢၼ်ၼႆႉ ၶုၼ်ၼီႈ ပီႈၼွင်ႉႁဝ်းၶႃႈၼၼ်ႉၼႃႇ မၼ်းပိူင်ႈၵၼ်။ SSPP သမ်ႉႁဵတ်းထႅင်ႈမဵဝ်းၼိုင်ႈ ပၢႆးမၢၵ်ႈမီးၶဝ်၊ RCSS ၼႆႉ သမ်ႉၸႂ်ႈၽၢႆႇပၢႆးမၢၵ်ႈမီး ပဵၼ်ၽၢႆႇ တႃႇတေပဵၼ် ဢၼႃႇၵၢတ်ႈတၢင်းၼႃႈၶွင် ၸိူဝ်ႉၶိူဝ်းတႆးႁဝ်း လႄႈ ၸိူဝ်ႉၶိူဝ်းၸၢဝ်းၶိူဝ်းႁဝ်း ၼေႃႇတႅၼ်းၶိူဝ်းႁဝ်းၼႆႉ မၼ်းပိူင်ႈၵၼ်ၼႆႉ လၢႆးၵၢၼ်ပၢပ်ႇပၢမ်းယႃႈသဵပ်ႇတိတ်ႉ ၸင်ႇဝႃႈ ၸုမ်း RCSS ၼႆႉ တဵမ်ဝႆႉယႃႈသဵပ်ႇတိတ်ႉ ၸုမ်းတၢင်းပုၼ်ႉသမ်ႉ ႁဵတ်းယႃႈသဵပ်ႇတိတ်ႉ ႁဵတ်းယႃႈသဵပ်ႇတိတ်ႉ ဢွၵ်ႇမႃးၵႃႉ ဢွၵ်ႇမႃးၶၢႆ မႃးပၼ်ၵူၼ်းမိူင်း ႁႂ်ႈၵူၼ်းမိူင်းငိူဝ်ႈ ႁႂ်ႈၵူၼ်းမိူင်းငဝ်ႈ ႁႂ်ႈၵူၼ်းမိူင်းၵိၼ် ႁႂ်ႈၵူၼ်းမိူင်းၸွႆး ႁႂ်ႈၵူၼ်းမိူင်းသူႇသမ်းၼႃႇ ႁႂ်ႈၵူၼ်းမိူင်းပဵၼ်ၸႂ်ႁၢင်ႈ ပေႃးသူႇသမ်း ပေႃးၸမ်ယႃႈ ဢမ်ႇၸၢင်ႈၵႂႃႇလႂ် ၵေႃႈဢမ်ႇၸၢင်ႈၵႂႃႇ။ ဢၢႆႈတၢင်းပုၼ်ႉၼၼ်ႉ မီးယႃႈၶၢႆ ၵေႃႈမၵ်ႉယႃႈ ၵေႃႈၸပ်းယႃႈ ၵေႃႈတိတ်းယႃႈ ၵေႃႈၸွႆးယႃႈ ဢွင်ႇမူဝ်း ၵေႃႈဢမ်ႇၸၢင်ႈၵႂႃႇယူႇၼႃႇ။ ဢၼ်ၼႆႉၵေႃႈ ၶဝ်ၶႃႈယၢမ်ႈမီး ယၢမ်ႈလႆႈငိၼ်းၼႃႇ ပီႈၼွင်ႉၼႃႇ။ မၢင်ၵေႃႉ ဢၼ်ယၢမ်ႈၸွႆးယႃႈလမ် ဢေႃႈ တၢင်းပုၼ်ႉ မိူၼ်ၶၢႆယႃႈ ပေႃးယႃႈၵေႃႈမူတ်း ၵေႃႈဢမ်ႇၸၢင်ႈၵႂႃႇႁႃၵိၼ်ၵႃႈလႂ် မႂ်းၵေႃႈဢမ်ႇၵႂႃႇ မီးပဵၼ်ႁိုဝ်တၢႆၵေႃႈ ၵႂႃႇယူႇတီႈဝၢၼ်ႈၵေႃႈ ဢိူင်ႇၵေႃႈမိူင်းၵၼ်ၼႆ မႂ်းမီးယႃႈၵိၼ်ယူႇၼႆ။ မၢင်ၵေႃႉႁဵတ်းၼႆ မၼ်းၵႂႃႇ ၶဝ်ၶႃႈလႆႈငိၼ်းၼႃႇ ပီႈၼွင်ႉၶဝ်ၼႃႇ။ ဢၼ်ၼႆႉပဵၼ်လွင်ႈတႄႉမၼ်း တီႈႁဝ်းၶႃႈဢွၵ်ႇမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၼႆႉ တေလႆႈႁူႉၼႃႇ ပီႈၼွင်ႉၶဝ်ၼႃႇ။ ၵူႈပွၵ်ႈၼႆႉ ၵူႈယႂ်ႇၵူႈလူင် ၼႂ်းဝၼ်းၼႆႉၼႃႇ ဢွၼ်ၸိူဝ်ႉၶိူဝ်းတႆးႁဝ်းၶႃႈ ၵိၼ်ၼူ ၵမ်ႈပႃႈၼမ် ပူႇသိင်ႇဝႃႈ ပူႇႁဵင်ဝႃႈ ပူႇၵၢင်ႉဝႃႈ သူသမ်ႉယႃႈၵိၼ်ယႃႈ မၼ်းၵူႈပွၵ်ႈၼႆႉ ပူႇႁဵင်ႁဝ်းၵေႃႈ သူႇယႃႈလူး ပွၵ်ႈ ပူႇၵၢင်ႉႁဝ်းၵိၼ်ယႃႈ သူႇယႃႈလူး ယႃႈမဝ်းၵမ်ၼႆႉ ယႃႈမႃႉၵေႃႈၵိၼ် ယႃႈမႃႉပေႃႇမႃးၵေႃႈၵိၼ် ယႃႈမႃႉလူး ပီႈၼွင်ႉႁဝ်းၼႃႇ။ ဝၢၼ်ႈႁဝ်းမိူင်းႁဝ်းမီးတႄႉ ဢၼ်ၼႆႉ ႁဝ်းၶႃႈႁၼ်တေႃႇၼႃႈတၼ်းတႃတႄႉ ယဝ်ႉၵေႃႈ တႆးၵေႃႉၵေႃႈ ၶႃႈၵိၼ်ယႃႈမိူၼ်ၵၼ် ပီႈၼွင်ႉၵၼ်ၼႃႇ။ မႃး ၼႆႉ ၽိူဝ်ႇမိူဝ်းမႃးပဵၼ်ယွပ်းမႃ ပီႈၼွင်ႉၼႃႇ။ မိူဝ်ႈၵူႈပွၵ်ႈလႆႈ ပီႈၵမ်ႇပီႈလမ် ပီႈၶၢဝ်ၶၢဝ် ပီႈၼွင်ႉၼႃႇ။ ၽိူဝ်ႇၸွႆးယႃႈမႃး မၼ်းယွမ်းၵႅင်ႇၼႅင်ႇ လိူင်ဢႅတ်ႉ လိူင်လိူင်ဢွင်ႇဢွင်ႇၼႃႇ ပီႈၼွင်ႉၶႃႈ။ ပဵၼ်ၵူၼ်း ၶီႈၶၢၼ်ႉၶီႈဢိူၼ်းလူင်းၵႂႃႇ ႁဵတ်းၼၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပဵၼ်ၸိူင်ႉၼၼ် လွင်ႈယႃႈၼႆႉ ဢပျတ်ႈယႃႈၼႆႉ မၼ်းၼမ်ၼႃႇၼႆႉ မၼ်းပဵၼ်ၽွၼ်းလီၼႃႇ ႁဝ်းၵေႃႈ ပိူဝ်ႈမႃးမၢၼ်ႈ ပွႆႇတိုၵ်းၵၼ်ၼႆႉ ၶဝ်ႈမႃးၼႂ်းၸိူဝ်ႉၶိူဝ်းတႆးႁဝ်းၼႃႇ ပီႈၼွင်ႉၼႃႇ။ ယႃႈၼႆႉ မၼ်းၵႄႈႁႂ်ႈမၢၵ်ႇမိုဝ်းၸိုၼ်းယၢမ်းၼႆႉ တႄႉဝႃႈ မၢၵ်ႇၵွင်ႈၼႆႉ ယိုဝ်းၵၼ်ပဵၼ်ၸူဝ်ႈမူင်းၸူဝ်ႈမူင်း တၢႆၵေႃႉ မၢင်ပွၵ်ႈၵေႃႈ တၢႆၵေႃႉၵေႃႈမီး။ ၸင်ႇဝႃႈ ယႃႈၼႆႉ ပေႃးမၼ်းၶဝ်ႈမႃးယူႇၼႂ်းႁိူၼ်းၼႂ်းယေးယဝ်ႉၼႆ မၼ်းယၢပ်ႇၼႃႇ ၵမ်းဝႃႈ လုၵ်ႈတႅင်းမေးတၢႆဝႃႈ လုၵ်ႈထုပ်ႉပေႃႈတၢႆဝႃႈ ၵမ်းပေႃႈထုပ်ႉလုၵ်ႈဝႃႈ ၵမ်း ၽူဝ်ၽၼ်းမေးဝႃႈ ႁဵတ်းၼႆ ၼၼ်ႉၼႃႇ ပီႈၼွင်ႉၵေႃႈ ၵမ်းမႃးယႃႈမႃႉၵျွင်ႇ ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆ ပီႈၼွင်ႉၶဝ်ၵေႃႈ ယၢမ်ႈႁူႉယၢမ်ႈယိၼ်းၵၼ်လူးၼၼ်ႉ ယႃႈလၢႆလၢႆ ယႃႈဢၼ်လီငၢမ်းၼၼ်ႉ ပီႈၼွင်ႉၼႃႇ။ ၼႆႉၵေႃႈ ႁဝ်းၶႃႈဢွၵ်ႇမႃးတိုၵ်းသူၼ်းပၼ် ၼေႃႇတႅၼ်းတိူဝ်း ၼေႃႇတႅၼ်းၶိူဝ်းႁဝ်းၶႃႈ ႁႂ်ႈငိူင်ႉဝႄႈၵႆၵႆ လႄႈ လၢႆးႁူမ်ႈတိၼ်ႁူမ်ႈမိုဝ်းၵၼ်ၼၼ်ႉ လူဝ်ႇလႆႈၸွႆႈၵၼ်ႁဵတ်း လူဝ်ႇလႆႈၸွႆႈၵၼ်ၼႆ ၵႂၢမ်းဢင်းၵိတ်ႉဝႃႈ ၸွႆႈၼႆၼႃႇ ပီႈၼွင်ႉ။ ဝိူၵ်ႉသျွပ်ႉ ၸွႆႈဝိူၵ်ႉသျွပ်ႉ ဝိူၵ်ႉသျွပ်ႉၸွႆႈၼႆႉ ပီႈၼွင်ႉၼႃႇ မီးဝိူၵ်ႉသျွပ်ႉ တေလႆႈႁဵတ်း တေလႆႈတူၺ်းႁၼ်ထိုင်ၼႃႇ။ ယႃႇပေဢဝ်ၸဝ်ႈၼႃႈတီႈ မီးလႄႈၵေႃႈ ၸဝ်ႈၼႃႈတီႈၵေႃႈဢမ်ႇလႆႈဢႃႈ။ တေလႆႈမီးၵူၼ်းပိုၼ်ႉထီႈ ၶျူမ်းရူမ်း ၶျုမ်းၶျူၼ်း တေလႆႈမီးသုၼ်ႇရူမ်ႈၵၼ်တင်းမူတ်း။ ပေႃးပႆၵေႃႈပႆတူၺ်းၵၼ် သၢႆၶၢဝ်ႇလႆႈမီး သၢႆၶၢဝ်ႇလၢႆလၢႆၵုမ်ႇ ဢၼ်ၼႆႉမၼ်းၸၢင်ႈပၢပ်ႇပၢမ်း ၸၢင်ႈပၢပ်ႇပၢမ်းလႆႈ။ ပေႃးပဵၼ်တၢင်ႇၸိူဝ်ႉတၢင်ႇၶိူဝ်း ၼႆၵေႃႈတေလႆႈတတ်းပႅတ်ႈ လၢတ်ႈလွင်ႈလီၵေႃႈတတ်းပႅတ်ႈ ၽၢတ်ႉသပွတ်ႉ တတ်းပႅတ်ႈ ၸိူင်ႉၼၼ်ၸိူင်ႉၼႆ ၵွပ်ႈပိူဝ်ႈမၼ်းမႃးဢႃႇသႆႇမိူင်းၼၼ်ႉမိူင်းထႆး သူမ်မုတ်ႉဝႃႈၼေႃႈ မၼ်းဢႃႇသႆႇၼႂ်းမိူင်းထႆး မႃးၵႃႉယႃႈၶၢႆယႃႈ ဝတ်ႉ 10 ပီ ၸိူဝ်းပိူၼ်ႈၼႆႉၵေႃႈ တတ်းပႅတ်ႈဝတ်ႉ 10 ပီမၼ်း ပေႃးပဵၼ်တၢင်ႇၸိူဝ်ႉတၢင်ႇၶိူဝ်း မၼ်းပဵၼ်တိုၵ်းမႃးလႆႈဝႃႈ ၵေႃႈတတ်းပႅတ်ႈမၼ်း ႁႂ်ႈလိုပ်ႈဢွၵ်ႇမိူဝ်း ယူႇတၢင်းမႃးတၢင်းလႂ် မိူဝ်းတၢင်းၼၼ်ႉၶိုၼ်းၼႆ လူလႆႈႁဵတ်းၼၼ်တႄႉ မိူင်းထႆးၼႆႉ ၵတ်းယဵၼ်ၼၼ်ႉလႄႈ ပီႈၼွင်ႉၼႃႇ။ ဢၢႆႈၽူႈၶၢႆယႃႈ ၽႂ်ၶၢႆယႃႈ ၵႃႉယႃႈ ပၼ်ယူႇၼႂ်းဝၢၼ်ႈၼႂ်းၼႃး ၼႂ်းဢိူင်ႇၼႂ်းယွင်ႈၼႆႉၵေႃႈ လႆႈလူႉ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ႁၢမ်ႈဝႆႉၵွၼ်ႇလႄႈ လူးၼႃႇ။ ၼႆႉၵေႃႈ ႁဝ်းၶႃႈမႃးတိုၵ်းသူၼ်းၼႄ ပီႈၼွင်ႉၵူၼ်းမိူင်းတႆးႁဝ်း ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸင်ႇဢဝ်လွင်ႈယႃႈဢၼ်ၶၢင်ၶဝ်တႅမ်ႈလိၵ်ႈၵႃႈဝႆႉ ယူႇသၢမ်ၶေႃႈ လႄႈ သိုၵ်း MNDAA သမ်ႉဢမ်ႇမၼ်ႈတီႈမႃးယႃႉပႅတ်ႈ သူတေဢမ်ႇလႆႈမႃးယုင်ႈမႃးသုင်ႇမႃးၵဝ်း ၼႂ်းၼႃႈတီႈႁဝ်းၼႆဝႃႈ။ တီႈတႄႉတႄႉ မၼ်းၵေႃႈပဵၼ်လွင်ႈႁၢမ်ႈယႃႈသဵပ်ႇတိတ်ႉၵူၺ်း မၼ်းဢမ်ႇၸႂ်ႈလွင်ႈသင်ၵေႃႈၼႃႇ။ ဢၼ်ၼၼ်ႉ ပီႈၼွင်ႉၶႃႈ ၶဝ်ႁိမ်ၵၼ်ယႂ်ႇ ၼႂ်းၼႃႈတီႈၽႂ်ၼႃႈတီႈမၼ်း။ တႆးႁဝ်းၶႃႈတႄႉ ၵႃႈလႆႈလပ်းတၢၼ်ႇ ၽႅပ်ႉယုပ်ႈ ၵႅပ်ႈယူႇ ပိူၼ်ႈမႃးႁိမ်ၵၼ် ၼင်လိၼ်မိူင်းတႆးႁဝ်းၶႃႈၼၼ်ႉ တီႈတႄႉ ၶၢင်ၵေႃႈပဵၼ်ၼင်လိၼ်မိူင်းတႆးႁဝ်း ၵူဝ်းၵၢင်ႉၵေႃႈပဵၼ်ၼင်လိၼ်မိူင်းတႆးႁဝ်း ႁဝ်းၶႃႈၽႅပ်ႉယုပ်ႈ ၽႅပ်ႉယုပ်ႈဝႆႉလႄႈ ၵႃႈလႆႈလပ်းတၢၼ်ႇတူၺ်း မိူၼ်ၼင်ႇ SSPP ၵေႃႈလႆႈ တႃလမ်မွၼ်းၽိူၵ်ႇဢၼ် ၽႅပ်ႉယုပ်ႈ ၽႅပ်ႉယုပ်ႈ ပိူၼ်ႈႁိမ်ၵၼ်ၵေႃႈ ဢမ်ႇႁူႉ ဢမ်ႇတိူဝ်ႉ မၢၵ်ႇႁူဝ်ၸႂ် ဢမ်ႇတိူဝ်ႉ တုမ်ႉတိူဝ်ႉယွတ်ႇ လွတ်ႇလိူတ်ႈၶဝ်သေဢိတ်း ၸိူင်ႉၸႃႉလူး ပီႈၼွင်ႉၶႃႈ။ ပိူၼ်ႈၼႆႉ ပိူၼ်ႈႁိမ်ၵၼ်ၸိူင်ႉၼၼ် ၸိူင်ႉၸႃႉလူး။ ၶူဝ်းၶဵဝ်ၼၼ်ႉ ၵူႈမႃးႁိမ်ဢဝ်ၶူဝ်းလၢႆးတိၵ်းတိၵ်းဢႃႈ။ ၶူဝ်းလၢႆးလႆႈၼႆႉ ႁိမ်မႃး ႁိမ်မႃး ႁိမ်မႃးတီႈၶူဝ်းလၢႆးတိၵ်းတိၵ်း။ ပိူၼ်ႈၼႆႉ ပိူၼ်ႈႁိမ်ၵၼ် ႁမ်ဢဝ်လႆႈ ဢဝ်လႆႈ လႆႈ ဢၼ်ၼႆႉၵေႃႈ ပိူၼ်ႈဢဝ် ဢူဝ်ႈ ပိူၼ်ႈႁိမ်မႃးၶူဝ်းၶဵဝ် ၶူဝ်းၶဵဝ်ပွႆႇၽႃႈပၼ်ပိူၼ်ႈႁႄ ၵႆႉမႃးႁိမ်မႃးတီႈၶူဝ်းလၢႆး ဢၼ်ၼႆႉ ၶူဝ်းၶဵဝ်သမ်ႉ ၼၼ်ႉၼႃႇ ပီႈၼွင်ႉၶႃႈ လွင်ႈယုပ်ႈယွမ်းၶွင်ပီႈၼွင်ႉၵူၼ်းမိူင်းတႆးႁဝ်း လွင်ႈသိုၵ်းတႆးႁဝ်း ဢၼ်သိုၵ်းပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ႁဵတ်းၼၼ်ႉ မၼ်းပဵၼ်လွင်ႈယုပ်ႈယွမ်းတႄႉတႄႉၼႆ ပီႈၼွင်ႉၶႃႈၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်း ႁူႉၸႃႉဝႃႈ ပၼ်ၵူၼ်းသိုၵ်းၶူဝ်းၶဵဝ်ႁဝ်းၼႆႉ ၼမ်ၼႃႇ ဢွၼ်ႁူဝ်ထူဝ်းၼႃႈႁေ ထူဝ်းၵူၼ်းမိူင်းပွတ်းႁွင်ႇ ပႃးၵူၼ်းမိူင်းပွတ်းႁွင်ႇ ပႃးၵူၼ်းမိူင်းပွတ်းၸၢၼ်းႁဝ်းၶႃႈ မႃးၼႆႉ ပိူၼ်ႈမႃးယႃႉမႃးၵဝ်း မႃးသုၵ်ႉမႃးယုင်ႈ ၼႂ်းဝၢၼ်ႈၼႂ်းၼႃးႁဝ်းၼႆႉ မူႇၸေႊၼမ်ႉၶမ်းၼႆႉ ပဵၼ်တႆးလၢႆလၢႆၼႆႉ ပိူၼ်ႈမႃးယႂ်ႇၼႆႉ မႃးလႄႈ ၽႂ်ၶႂ်ႈႁႄႉ ၽႂ်ၶႂ်ႈၵၢင်ႈမႃးလႄႈ ႁဝ်းပဵၼ်တႃႇဝုၼ်ႇတႆးႁဝ်း ႁဝ်းလူဝ်ႇလႆႈပႃးၵၼ်ႁဵတ်း ၸိူင်ႉၼႆ ၼႆၼႆႉ ၵၢၼ်ၼၼ်ႉတႄႉ လီတူပ်းတိၼ်တူပ်းမိုဝ်းပၼ် တိၵ်းတိၵ်းၼႃႇ ပီႈၼွင်ႉၶႃႈၼႃႇ။ ၼၼ်ႉလႄႈ လီတူပ်းတိၼ်တူပ်းမိုဝ်းပၼ် ပေႃးလၢတ်ႈဢိတ်းၵေႃႈ သုတ်းလီႁႆႈ ထွႆလီႁႆႈ ယုမ်ႇလႄႈဢၢႆႈဢႃႈ ထွႆ ထွႆဢၢႆႈ ႁႅၼ်းၶူဝ်းလီႁႆႈ ၵႃးပေႃႇတႄႉလီႁႆႈ ၼႆ မိူၼ်ၼင်ႇသိုၵ်းၶူဝ်းၶဵဝ် မူၼ်ႈမဵဝ်းၼႆႉမဵဝ်းလဵဝ်ၼႃႇ။ ၵႃႈလႆႈၵႂႃႇတီႈမႂ်ႇဢၢႆႈဢႃႈ ပိူၼ်ႈႁဝ်း ပိူၼ်ႈပၼ်ႁဝ်းယူႇတီႈၼႆႈလႆႈၵေႃႈ ပိူၼ်ႈပၼ်ႁဝ်းယူႇပွတ်းႁွင်ႇ ႁဝ်းမိူဝ်းယူႇပွတ်းၸၢၼ်း မိူဝ်းႁိမ်ၼႃႈတီႈၶူဝ်းလၢႆးဢၢႆႈ ၵႂႃႇလီဢၢႆႈ မိူဝ်းယူႇတီႈၶူဝ်းလၢႆး ႁိမ်ၼႃႈတီႈၶူဝ်းလၢႆးဢၢႆႈဢႃႈ ၼႃႇ။ တႅၼ်းတီႈဝႃႈ မိူင်းတႆးႁဝ်းၼႆႉ ၽႅၼ်ႇလိၼ်တႆးႁဝ်းၼႆႉ ၸိူဝ်ႉၶိူဝ်းတႆးႁဝ်းၼႆႉ ယူႇၼႂ်းၵမ်မိုဝ်းၶူဝ်းၶဵဝ် ပဵၼ် မၼ်းယူႇၼႂ်းၵမ်မိုဝ်းတႆးႁဝ်း ယူႇၼႂ်းၼႃႈတီႈၶွင်ၶူဝ်းလၢႆးၵေႃႈ မၼ်းယူႇၼႂ်းၵမ်မိုဝ်းတႆးႁဝ်း။ ၼႆႉယူႇၼႂ်းၼႃႈတီႈပွတ်းႁွင်ႇၼႆႉ ယူႇၼႂ်းၼႃႈတီႈၶူဝ်းၶဵဝ် ႁိုဝ်သမ်ႉ တႅၼ်းတီႈဝႃႈ တေၵမ်ဝႆႉ သမ်ႉပၼ်လူတ်ႈပွႆႇပၼ်ပိူၼ်ႈၼႆ သမ်ႉမႃးႁိမ်ဢဝ်ၼႃႈ ၼႂ်းၼႃႈတီႈၶူဝ်းလၢႆးထႅင်ႈၼၼ်ႉၼႃႇ ပီႈၼွင်ႉၶႃႈ။ မၼ်းၶႅၼ်းၵွႆတေႃႇၵွႆၼၼ်ႉၼႃႇ ဢၼ်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ႁဵတ်းယၢမ်းလဵဝ်ၼႆႉ ပီႈၼွင်ႉႁဝ်းဝူၼ်ႉလူး။ ႁဝ်းၶႃႈယၢမ်ႈလၢတ်ႈလူး တႆး သိုၵ်းတႆး မိူဝ်ႈႁဝ်းမႃးယိုဝ်းၵၼ် ႁဝ်းၶႃႈလၢတ်ႈလွင်ႈလီဝႃႈ သိုၵ်းတႆးပွတ်းႁွင်ႇၵေႃႈ ပဵၼ်သိုၵ်းတႆးႁဝ်း၊ ၶူဝ်းၶဵဝ်ပဵၼ်သိုၵ်းတႆးႁဝ်းၼႆလႄႈ၊ ၶူဝ်းလၢႆးပဵၼ်သိုၵ်းတႆးႁဝ်း၊ တႆးႁဝ်းၽႅဝ်တီႈလႂ် ၶူဝ်းလၢႆးၽႅဝ်တီႈလႂ်ၵေႃႈ မၼ်းၼႃႈတီႈႁဝ်း ၼႃႈလိၼ်ႁဝ်း ႁဝ်းၸိူဝ်ႉၶိူဝ်းတႆးႁဝ်းၽႅဝ်ၵၼ်ၼၼ်ႉ ၶူဝ်းၶဵဝ်လႆႈထိုင်တီႈလႂ်ၵေႃႈ မၼ်းပဵၼ်သႅင်ႇယႃႇတႆးႁဝ်း ၽႅၼ်ႇလိၼ်တႆးႁဝ်း မၼ်းယူႇၼႂ်းၵမ်မိုဝ်းတႆးႁဝ်းယဝ်ႉ။ မႃးယူႇၼႂ်းၵမ်မိုဝ်းၶူဝ်းလၢႆး မႃးယူႇၼႂ်းၵမ်မိုဝ်းၶူဝ်းၶဵဝ်ၵေႃႈ ပဵၼ်ပုၼ်ႈတႃႇသႅင်ႇယႃႇၶွင်ၵူၼ်းၸၢဝ်းၶိူဝ်းတႆးႁဝ်းယူႇၼႆ ႁဝ်းၶႃႈလၢတ်ႈၸိူင်ႉၼၼ်ၼႃႇ။ မၼ်းၵေႃႈ ၵမ်းၼႆႉသမ်ႉၸႂ်ႈၼႆ ပၢႆႈလႄႈယၢႆႈလၢႆး မိူဝ်းလႄႈယၢႆႈလၢႆး လူင်းၵႂႃႇလႄႈယၢႆႈလၢႆး မိူဝ်းမႃးယူႇႁႅင်းဢၢႆႈ သွၼ်ႉၼႃႈတီႈသွၼ်ႉလႆႈ ၼႃႈတီႈသပ်းသွၼ်ႉလႆႈ မိူဝ်းယူႇပႃႈၸၢၼ်းမူၼ်းမူၼ်းလႆႈ ႁဝ်းလႆႈႁဵတ်းလႆႈပွတ်းႁွင်ႇၼႆႉ ႁဝ်းလႆႈဝၢင်းၽႅၼ်ဢုပ်ႉပိူင်ႇပွတ်းႁွင်ႇၼႆႉ ၵမ်းလိုၼ်းသုတ်းမႃး ဢုပ်ႉပိူင်ႇလႆႈတီႈလႂ် ပီႈၼွင်ႉႁဝ်းဝူၼ်ႉႁႂ်ႈလူၼႆ ၼၼ်ႉၼႃႇ တၢင်းလၢတ်ႈပဵၼ်ယုင်ႈ တၢင်းႁဵတ်းပဵၼ်ယုင်ႈ တၢင်းၵတ်ႉပဵၼ်ယုင်ႈ တၢင်းၵတ်ႉၶႅၼ်ႇပဵၼ်ယုင်ႈၼႆ မၼ်းပဵၼ်ၸိူင်ႉၼၼ်ၼႃႇ ပီႈၼွင်ႉၶဝ်ၼၼ်ႉ ဝႃႈႁဵတ်းႁႂ်ႈၵူၼ်းမိူင်းဢမ်ႇယုမ်ႇ မၼ်းဝႃႈၸႂ်ႈမႆႈ။ ၸၢင်ႈမႃးဝႃႈ ၵူၼ်းမိူင်းၸပ်းၽႃႇ ၼႆႉၶိုဝ်းၸပ်းၽႃႇ ပေႃးႁဵတ်းၸိူင်ႉၼၼ်တေႃႇၵူၼ်းမိူင်း ပီႈၼွင်ႉႁဝ်း ဝူၼ်ႉလီလီလူး။ ၵူၼ်းမိူင်းလီၵႂႃႇၸပ်းၽႃႇ ဝူၼ်ႉလီလီလူး။ ပေႃးၵူၼ်းသိုၵ်းၶူဝ်းလၢႆးမႃးယူႇပွတ်းၸၢၼ်းၼႃႇ ႁၢမ်ႈယူႇလႆႈပွတ်းႁွင်ႇၼႃႇ ထွင်ႈၼႅင် ထွင်ႈၼႅင် လူင်းမႃး လူင်းမႃး ၵႂႃႇလီဢၢႆႈ ႁဝ်းယူႇလႆႈပွတ်းႁွင်ႇ မိူဝ်းႁိမ်ယူႇပွတ်းၸၢၼ်း မိူဝ်းႁိမ်ၶူဝ်းလၢႆးယူႇ ဢၢႆႈ ဢၢႆႈ ႁႂ်ႈမၼ်းလႆႈထႅင်ႈ ပီႈၼွင်ႉႁဝ်း ဝူၼ်ႉလီလူး။ ၼႆႉၼႃႇ ပီႈၼွင်ႉၶႃႈ တႆးၼႆႉ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးမၼ်းၵျႃႉ မၼ်းၵတ်ႉ မၼ်းၶႅၼ်ႇ တီႈႁႃႉၼႆႉ ပီႈၼွင်ႉႁဝ်း ဝူၼ်ႉလီလီလူး။ ၸင်ႇဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ၶိုဝ်းၵေႃႈ မေႃႈႁုင်တူမ်ႈမၼ်း ယူႇၼႂ်းမိူင်းတႆးႁဝ်းယူႇ၊ မေႃႈႁုင်တူမ်ႈမၼ်း ယူႇၼႂ်းၽႅၼ်ႇလိၼ်တႆးႁဝ်း။ ဢၼ်ၸိူဝ်ႉၶိူဝ်းပိူၼ်ႈမႃးႁဵတ်းၼႂ်းမိူင်းတႆးႁဝ်းၼၼ်ႉ မႃးႁုင်မႃးတူမ်ႈ မႃးႁဵတ်းႁႂ်ႈၸိုဝ်ႈသဵင်တႆးၶႃႈ လူႉၽႅၼ်ႇလိၼ်တႆးႁဝ်း ၵူၼ်ႇပင်း ၵိုတ်းသမ်ႇၸၼ်ႇပိူင်ၼၼ်ႉၼႆႉ သမ်ႉပႃးၸိူဝ်ႉၶိူဝ်းတႆးႁဝ်းႁေ ႁူမ်ႈတိၼ်ႁူမ်ႈမိုဝ်း ႁဵတ်းၸွမ်းပိူၼ်ႈလူင်းၵႂႃႇတိၵ်းတိၵ်းၼၼ်ႉၼႆႉ ဢၼ်ၼႆႉ ပီႈၼွင်ႉႁဝ်းၶႃႈၼႃႇ ပိူၼ်ႈမႃးပေႃႉ ပိူၼ်ႈမႃးပေႃႉႁဝ်း မႆႉၼိုင်ႈလႅမ်ႈ ၵမ်းၼႆႉ ႁဝ်းသမ်ႉၶိုၼ်းပဵၼ်မႆႉ ၸွႆႈပိူၼ်ႈပေႃႉပၼ် ၽႅၼ်ႇလိၼ်ႁဝ်း ၸိူဝ်ႉၶိူဝ်းႁဝ်းထႅင်ႈ ပဵၼ်မႆႉသွင်လႅမ်ႈ ပေႃႉပၼ်ႁဝ်းၶႃႈၼႆႉ ပေႃႉပၼ်ၸိူဝ်ႉၶိူဝ်းတႆးႁဝ်း ပေႃႉပၼ်ၽႅၼ်ႇလိၼ်တႆးႁဝ်းၶႃႈၼႆႉ ယွၵ်းယွႆး ၵူၼ်ႇပင်း ၵူႈသမ်ႇသႅၼ်းပိူင်ၵိၼ် ၶိုၼ်းၸႃႉလူး ပီႈၼွင်ႉၶႃႈ။ မႆႉလႅမ်ႈၼိုင်ႈ မႆႉပႃႇတီႇမႂ်ႇသုင် ၶွမ်ႇမိဝ်ႇၼိတ်ႉဝၢၼ်ႈႁႆး၊ မႆႉလႅမ်ႈထီႉသွင်ဝႃႉ ဢၼ်ၸႃႉမႃးၽလိတ်ႉယႃႈသဵပ်ႇတိတ်ႉ ၼႂ်းၽႅၼ်ႇလိၼ်တႆးႁဝ်းၼႆႉ တုၵ်ႉတႃႇၼႂ်းဢိူင်ႇ ၼႂ်းၼႃႈတီႈၶွင်ၶဝ် သမ်ႉၽလိတ်ႉ ႁုင်ၼမ်တူမ်ႈ သမ်ႉမႃးႁုင်မႃးတူမ်ႈ ၼႂ်းၼႃႈတီႈၶူဝ်းၶဵဝ် ပိူၼ်ႈသမ်ႉမႃးဢွၵ်ႇၼႂ်းၼႃႈလိၼ်တႆး ၼႂ်းၼႃႈလိၼ်တႆး ၼႆဝႃႈ ထႆးသမ်ႉပရၵၢတ်ႇ ဢွၵ်ႇမႃးတီႈရတ်ႉသျႃးၼေႃႈ ဢွၵ်ႇမႃးတီႈတၢင်းၼၼ်ႉၼေႃႈ ပိူၼ်ႈဢဝ်မႃးတၢင်းလႂ် ပိူၼ်ႈဝႃႈ ဢွၵ်ႇမႃးၼႂ်းဝႃႉလူး ပိူၼ်ႈဝႃႈ ယႃႈသဵပ်ႇတိတ်းၼႆႉ ၸပ်းလႆႈမႃးၼႆႉ မၼ်းလႆႈဢွၵ်ႇလႆႈတီႈဝႃႉလူး ပိူၼ်ႈဝႃႈၼၼ်လူး ပီႈၼွင်ႉၶႃႈ။ ပိူၼ်ႈဝႃႈၼၼ်လူး ႁုင်တူမ်ႈတီႈပၢင်သၢင်းၵၼ်ၼႆ ပိူၼ်ႈဝႃႈ ႁုင်တူမ်ႈၼႂ်းမိူင်းတႆးလႃႈ ယႃႈသဵပ်ႇတိတ်းၼၼ်ႉ ပိူၼ်ႈဝႃႈ လုၵ်ႉမႃးၼႂ်းရတ်ႉသျႃးၼႃႇ ရတ်ႉသျႃးၼႆႉ မၼ်းၸိူင်ႉၼႆ ပီႈၼွင်ႉၶႃႈ။ ၼၼ်ႉၼႃႇ ႁဵတ်းႁႂ်ႈပိူၼ်ႈ ႁဵတ်းၸိုဝ်ႈသဵင်တႆးႁဝ်းၶႃႈၼေႃႈ ႁဵတ်းႁႂ်ႈပိူၼ်ႈၸင်းတႆးႁဝ်းၶႃႈ မိူဝ်ႈဢိမ်ႇမိူဝ်ႈၸၢၼ်းတႆးႁဝ်းၶႃႈၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းလႆႈႁူႉတူဝ်ၵၼ်ၼေႃႈ ၵေႃႉသိုၵ်းၶူဝ်းႁၢၼ် ၶူဝ်းၶဵဝ်ႁဝ်းၶႃႈ ဢၼ်တီႈၸဝ်ႈႁဵတ်းၼၼ်ႉ မၼ်းၸႂ်ႈတီႇမူဝ်ႇၶရေႇသီႇ မၼ်းပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ ဝၢၼ်ႈႁႆး သူၸဝ်ႈပွင်ႇၸႂ်တီႈၵမ်းၼႃႇ ၵေႃႉသိုၵ်းၶူဝ်းႁၢၼ် ဝၢၼ်ႈႁႆးႁဝ်းၶႃႈ ဢၼ်ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈႁဝ်းၵေႃႈမီး တႅင်ႈတွင်းၼွင်ႉတင်းၼမ်ၵၼ်ၼႃႇ ၵေႃႉသိုၵ်းၶူဝ်းႁၢၼ်ၼၼ်ႉ ဝၢၼ်ႈႁႆးၼၼ်ႉၵေႃႈ ပေႃးႁူႉတူဝ်ၵေႃႈ လူဝ်ႇလႆႈ ယုၵ်ႉယွင်ႈယွင်ႈယေႃး ယုၵ်ႉယွင်ႈယွင်ႈယေႃး ယၢင်ႈယဝ်ႉ လႆႈပိၼ်ႇပၢႆႇလႅၵ်ႈလၢႆႈမၼ်းယဝ်ႉ။ ပီႈၼွင်ႉသိုၵ်းၶူဝ်းၶဵဝ် ၵေႃႉႁၢၼ်ဝၢၼ်ႈႁႆးႁဝ်းၶႃႈ ႁဵတ်းၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ၵျေႃႇၸွမ်းပိူၼ်ႈ ပိူၼ်ႈသမ်ႉမႃးတဵၵ်းတဵင်ၶိူဝ်းႁဝ်း ႁဝ်းသမ်ႉဢိုၼ်ၼမ်ႉလၢႆးလႆႈ ၶူဝ်လႆႈ ၵျေႃႇလႆႈ လေႃႇၵျွၵ်ႉ လေႃႇၵွၵ်းပိူၼ်ႈလႆႈ ႁဵတ်းၼႆတႄႉ မၼ်ႈၸႂ်ယဝ်ႉ။ ပီႈၼွင်ႉၵေႃႉသိုၵ်းၶူဝ်းႁၢၼ်ၶူဝ်းၶဵဝ် ဝူၼ်ႉတူၺ်းလီၶႃႈၼႃႇ။ မႂ်ႇသုင်ၶႃႈ ၶမ်ႈၶိုၼ်းၼႆႉ ပွင်ႇၵၼ်ၼႆၼေႃႈ လွင်ႈႁႄႉၵင်ႈယႃႈမဝ်းၵမ် ၼႂ်းဝၢၼ်ႈ ၼႂ်းၼႃႈႁိူၼ်းၼႆႉၵေႃႈ ၼႂ်းႁိူၼ်း လွင်ႈႁႄႉၵင်ႈယႃႈမဝ်းၵမ် ၼႂ်းႁိူၼ်း ၼႂ်းၶွပ်ႈၶူဝ်း ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းမိူင်း ၼႂ်းယွင်း ၼႂ်းဝဵင်း တီႈၵဝ်ၶႃႈလၢတ်ႈမႃး တင်းမူတ်းတင်းသဵင်ႈၼႆႉၼႃႇ ပီႈၼွင်ႉၶႃႈ တေလႆႈမီးသုၼ်ႇလူမ်ႈ ၵူႈၽၢႆႇၽၢႆႇ ႁူမ်ႈၵၼ်ၵႂႃႇႁဵတ်း ဢဝ်သိုၵ်းႁဵတ်းမဵဝ်းလဵဝ်ၵေႃႈဢမ်ႇလႆႈၼႃႇ သိုၵ်းႁဵတ်းမဵဝ်းလဵဝ်ဢမ်ႇလႆႈၼႃႇ မႂ်ႇသုင်ၶႃႈၼေႃႈ ၵႃႈၼႆႉၼႃႇ။